မိူဝ်ႈႁူဝ်ၼႃႈၸုမ်းထၢမ်ၼီႈ လၵ်ႉႁၵ်ႉမႅၼ်ႈယိင်းသၢဝ်ႁၢင်ႈလဝ်း ၵူၼ်းၵေႃႉတီႈဢၼ်ပဵၼ်လုၵ်ႈယိင်းၶွင်ၵူၼ်းၵေႃႉတီႈဢၼ်ၶဝ်တေလႆႈၵႂႃႇထၢမ်ၼီႈ။ ၵူၺ်းၵႃႈ ယွၼ်ႉပိူဝ်ႈၸိုဝ်ႈသဵင်လႄႈ ၼႃႈၵၢၼ်ဢၼ်ၶဝ်ႁဵတ်းဝႆႉယူႇၼၼ်ႉသေ တႃႇတေလႆႈႁူဝ်ၸႂ်ၼၢင်းယိင်းႁၢင်ႈလဝ်းၵေႃႉၼႆႉ ပဵၼ်လွင်ႈယၢပ်ႇတႄႉတႄႉ။ မႂ်ႇသုင်ၶႃႈ ၶွင်ႉယူႇထုပ်ႉ LK သပွႆး ႁူမ်ၸူမ်းႁပ်ႉတွၼ်ႈတႆးၶေႃးၶဝ်ၵူႈၵေႃႉယူႇၶႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းတေမႃးလဝ်ႈလၢတ်ႈလွင်ႈၸိူင်း Man in Love 2021 ၵႂၢမ်းတႆးႁဝ်းတႄႉဝႃႈ ၽွၼ်ႇႁၵ်ႉၶၢဝ်းယၢဝ်းၼႆၶႃႈ။ ပေႃးတႆးၵေႃႉၶဝ်ၽွမ်ႉယဝ်ႉ ၶႃႈႁဝ်းယွၼ်းႁႅင်းၸႂ်ၵေႃႉလႂ်ၼိုင်ႈလႆႈသေ ႁဝ်းၵႂႃႇထွမ်ႇတူၺ်းၸွမ်းၵၼ်ၶႃႈ။ ၶိူင်ႇ ဢႃႇယု 40 ပီ ပဵၼ်ႁူဝ်ၼႃႈၸုမ်းထၢမ်ၼီႈ ဢွၼ်ဢဝ်တပႄးမၼ်းၵႂႃႇယွၼ်းထၢမ်ၼီႈတီႈၵူၼ်းမႃးၵူႈငိုၼ်း ၸွမ်းၼင်ႇၶေႃႈၸီႉသင်ႇၶွင်မႄႈလဵင်ႉၸေႈ ၶႃႈႁဝ်းတေယွၼ်းႁွင်ႉဝႃႈၸေႈၼႆၵူၺ်းၶႃႈ။ ၶိုၼ်ႈၸိုဝ်ႈဝႃႈ ၵူၼ်းထၢမ်ယွၼ်းၼီႈယဝ်ႉ တိုၼ်းတေမီးၵူၼ်းလီၸင်းလႄႈ ၶၢၼ်ႉႁၼ်ၶီႈၼႃႈ။ ၵူၺ်းၵႃႈ ပုၼ်ႈတႃႇၶိူင်ႇယဝ်ႉၼႆႉ သမ်ႉမီးၵူၼ်းၶဝ်ႈမႃးဢုပ်ႇလၢတ်ႈတေႃႇသေဢမ်ႇၵႃး လႄႈ ႁၵ်ႉၶဝ် တူၺ်းထိုင်ၶဝ် မိူၼ်ၼင်ႇၵူၼ်းၼႂ်းမုင်းႁေႃႁိူၼ်းၵေႃႉၼိုင်ႈ။ ယွၼ်ႉပိူဝ်ႈဝႃႈ မၼ်းၸၢႆးပဵၼ်ၵူၼ်းၵေႃႉဢၼ်မီးၼမ်ႉၸႂ်လီလႄႈ မၼ်းၸၢင်ႈၵႆႉၸွႆႈထႅမ် ၵူၼ်းၵေႃႉတီႈဢၼ်ပဵၼ်ၼီႈၸိူဝ်းၼၼ်ႉယူႇ။ ၵူၺ်းၵႃႈ ၶိူင်ႇၼႆႉ ၼႃႈတီႈပုၼ်ႈၽွၼ်းၶဝ်ၵေႃႈ သမ်ႉလူဝ်ႇလႆႈႁဵတ်းတဵမ်တဵမ်ထူၼ်ႈထူၼ်ႈ။ မိူဝ်ႈၶိူင်ႇၵႂႃႇယွၼ်းၼီႈလႄႈ ၵူၼ်းၸိူဝ်းဢၼ်ထုၵ်ႇၼီႈၼၼ်ႉ ဢမ်ႇယွမ်းပၼ်ၼႆၸိုင် ၸၢႆးၶိူင်ႇၼႆႉ မၼ်းလႄႇၵႆႉဢဝ် မေႃႈမွၵ်ႇမေႃႈလိၼ် မႃးထူပ်းပေႃႉႁူဝ်မၼ်း ၵႆႉၵိၼ်ၼမ်ႉမၼ်းလႅၼ်ႇသီႇၸိူဝ်းၼႆႉၼႄပိူၼ်ႈယူႇ။ ၵွပ်ႈၼၼ်လႄႈ ပိူၼ်ႈၸင်ႇလႆႈၵူဝ်သေ ယွမ်းမၼ်းၸၢႆးမႃးယူႇတႃႇသေႇ။ မၢင်ၵေႃႉၵေႃႈ ၸၢႆႇပၼ်ၼီႈၸၢႆးၶိူင်ႇသေယဝ်ႉ လဵင်ႉပႃးၶဝ်ႈမုၼ်းမၼ်းထႅင်ႈၵွၼ်ႇ။ သိုပ်ႇသေၼၼ်ႉ ၶိူင်ႇၵေႃႈ ၸင်ႇၸႂ်ႉႁႂ်ႈလုၵ်ႈၼွင်ႉမၼ်း ဢဝ်ငိုၼ်းတီႈဢၼ်ယွၼ်းထၢမ်ၼီႈမႃးလႆႈၼၼ်ႉ ၵႂႃႇပၼ်ၸေႈ။ ၵူၺ်းၵႃႈ မၼ်းပဵၼ်ငိုၼ်းဢၼ်ဢိတ်းဢွတ်းၵူၺ်း။ ယွၼ်ႉၼႆသေ ၸေႈၵေႃႈ ၸင်ႇထၢမ်ထိုင်လွင်ႈတၢင်းတီႈၶိူင်ႇ။ ၶိူင်ႇၸင်ႇလၢတ်ႈၼႄလွင်ႈတၢင်းမၼ်းၼႄၸေႈဝႃႈ လုၵ်ႈၼီႈႁဝ်းမီးပၼ်ႁႃ ၵေႃႉၼိုင်ႈၼၼ်ႉ လုၵ်ႈမၼ်းဢမ်ႇယူႇလီ ထႅင်ႈၵေႃႉၼိုင်ႈၼၼ်ႉသမ်ႉ ၼၢႆးၶဝ်ဢမ်ႇယူႇလီလႄႈ ၶိုၼ်ႈႁူင်းယႃဝႆႉ။ ၵွပ်ႈၼႆလႄႈ ၸေႈဢဝ်ၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ သိုပ်ႇသေၼၼ်ႉ ၸေႈၵေႃႈ ၸင်ႇၸႂ်ႉႁႂ်ႈမၼ်းၸၢႆး ၵႂႃႇထၢမ်ယွၼ်းၼီႈၵွၼ်ႈယႂ်ႇ တီႈလုၵ်ႈၼီႈထႅင်ႈၵေႃႉၼိုင်ႈ။ တတ်းၸိူင်းမႃးတီႈႁူင်းယႃ ၶိူင်ႇလႆႈဢွၼ်ဢဝ်တင်းလုၵ်ႈၼွင်ႉတပႄးမၼ်း ၵႂႃႇတီႈႁူင်းယႃတီႈၼိုင်ႈ ပုၼ်ႈတႃႇတေၵႂႃႇယွၼ်းၼီႈၵွၼ်ႈယႂ်ႇ။ လုၵ်ႈၼီႈၵေႃႉၼၼ်ႉတႄႉ ပဵၼ်လုင်းၵူၼ်းၵေႃႉတီႈဢၼ်ၼွၼ်းလုမ်းလႃးတူဝ်ယူႇတီႈၼိူဝ်ၵူႇၼၼ်ႉ။ ၼႂ်းၽွင်းယၢမ်းၼၼ်ႉၵူၺ်းၼင်ႇၵဝ်ႇ ၸင်ႇမီးၼၢင်းသၢဝ်ႁၢင်ႈလဝ်းၵေႃႉၼိုင်ႈ ပႆၶဝ်ႈမႃးတီႈၼႂ်းႁွင်ႈၼၼ်ႉ။ မၼ်းၼၢင်းၸိုဝ်ႈဝႃႈထိင် ပဵၼ်လုၵ်ႈယိင်းၵေႃႉဢၼ်မႃးလုမ်းလႃးလုင်းၼႆႉယူႇၵူႈဝၼ်း ဝၢႆးသေၶဝ်လိုဝ်ႈၵၼ်ယဝ်ႉ။ ၶိူင်ႇမိူဝ်ႈလႆႈႁၼ်ယိင်းသၢဝ်ႁၢင်ႈလဝ်းၵေႃႉၼၼ်ႉၵေႃႈ လႆႈႁၵ်ႉမႅၼ်ႈမၼ်းၼၢင်းၵႂႃႇၵမ်းလဵဝ်။ ၶိူင်ႇလၢတ်ႈၼႄထိင်ဝႃႈ ပေႃႈသူထုၵ်ႇၼီႈယူႇလႄႈ လူဝ်ႇလႆႈသၢႆႈတႅၼ်းၶိုၼ်း။ သိုပ်ႇသေၼၼ်ႉ ၶိူင်ႇၵေႃႈ ၸင်ႇလႆႈဢဝ်မႂ်ယိမ်ၵူႈငိုၼ်း ယိုၼ်ႈပၼ်ထိင်ယူႇ။ ထိင်ၸင်ႇလၢတ်ႈႁင်းၶိူင်ႇဝႃႈ ႁဝ်းဢမ်ႇပႆႇမီးငိုၼ်း။ ၸၢႆးၶိူင်ႇၸင်ႇၶိုၼ်းထၢမ်ဝႃႈ ၸွင်ႇၶႂ်ႈမီးၵၢၼ်ႁဵတ်းႁိုဝ်။ ၵမ်းၼၼ်ႉ ၵေႃႉဢၼ်ပဵၼ်တပႄးၶိူင်ႇၼၼ်ႉၵေႃႈ ၸင်ႇလၢတ်ႈယဝ်ႉယွၵ်ႇမၼ်းၼၢင်းဝႃႈ ႁၢင်ႈလီႁၢင်ႈငၢမ်းၸိူင်ႉၼင်ႇၼႆတႄႉ ၵေႃႉဢၼ်ပဵၼ်ၵူၼ်းလူၺ်းၵူၼ်းမၢၵ်ႈမီးၶဝ် တေတိတ်းၸႂ်တႄႉယဝ်ႉၼႆယူႇ။ လူၺ်ႈလွင်ႈၼႆႉသေ ႁဵတ်းႁႂ်ႈမၼ်းၼၢင်းဢမ်ႇပဵင်းပေႃးၸႂ် ထိုင်တီႈတုမ်ႉတွပ်ႇၵႂၢမ်းၶဝ်ၶိုၼ်း။ မၼ်းၼၢင်းလၢတ်ႈဝႃႈ ၸႂ်ႈႁႃႉ ပေႃးၼၼ်ၵေႃႈ ႁဝ်းမႃးတႄႇႁဵတ်းၵမ်းလဵဝ်ၼႄႇ။ သိုပ်ႇသေၼၼ်ႉ မၼ်းၼၢင်းၵေႃႈ ယၢင်ႈၵႂႃႇၸူးတီႈၶိူင်ႇသေ လၢတ်ႈဝႃႈ တီႈၼႆႈမီး CCTV ယူႇ ႁဝ်းၸၢင်ႈဢဝ်တၢင်းၽိတ်းၸုမ်းသူလႆႈဢိူဝ်ႈ ၼႆသေ မၼ်းၼၢင်းၵေႃႈ ၸင်ႇလိတ်ႈမၢၵ်ႇတွမ်ႇသိူဝ်ႈမၼ်းဢွၵ်ႇသေ တူၺ်းၼႃႈၸၢႆးၶိူင်ႇယူႇ။ ၶိူင်ႇၵေႃႈ ၸင်ႇမိုင်ၵႂႃႇၵမ်းၼိုင်ႈသေ မၼ်းၸၢႆးၵေႃႈ ဢမ်ႇႁၢမ်ႈၸႂ်မၼ်းလႆႈ ပုၼ်ႈတႃႇတေတူၺ်းလိုၵ်ႉလူင်းၵႂႃႇတီႈၵၢင်ၵႄႈဢူၵ်းၶွင်ထိင်။ သိုပ်ႇသေၼၼ်ႉ ၶိူင်ႇၵေႃႈ ၸင်ႇသင်ႇႁႂ်ႈလုၵ်ႈၼွင်ႉမၼ်း ဢွၼ်ဢဝ်ပေႃႈမၼ်းၼၢင်း ဢွၵ်ႇၵႂႃႇပၢႆႈလဵၼ်ႈၼႆလႄႈ လူၺ်ႈလွင်ႈၼႆႉသေ မၼ်းၼၢင်းၵေႃႈ ၸင်ႇလႆႈယွမ်းၼဵၵ်းလၢႆးမိုဝ်း ပုၼ်ႈတႃႇတေသၢႆႈတႅၼ်းၶိုၼ်းၼီႈ ဢၼ်ပေႃႈၶဝ်လႆႈယိမ်ၵူႈမႃး။ မိူဝ်ႈထိင်တိုၵ်ႉတႅမ်ႈလိၵ်ႈလူင်းလၢႆးမိုဝ်းယူႇၼၼ်ႉ ၶိူင်ႇၵေႃႈ ၸင်ႇလႆႈဢဝ်တိုဝ်ႉတၢင်းၼႆႉသေ လၵ်ႉလွမ်တူၺ်းမၢႆၽၢင်မၼ်းၼၢင်း လႆႈႁူႉႁၼ်ဝႃႈ မၼ်းၼၢင်းႁဵတ်းၵၢၼ်ဝႆႉယူႇတီႈ ၾၢႆႇပၢႆးၽုၵ်ႇသွမ်ႈတီႈၼိုင်ႈ။ ဝၢႆးသေဝၼ်းၼၼ်ႉ ၶိူင်ႇၵေႃႈ ၸင်ႇလႆႈလၵ်ႉလွမ်ၸွမ်းတူၺ်းထိင်ယူႇတႃႇသေႇ ဢမ်ႇဝႃႈတေပဵၼ်တီႈႁဵတ်းၵၢၼ် ဢမ်ႇဝႃႈတေပဵၼ်တီႈလိုဝ်ႈသဝ်း ဢမ်ႇဝႃႈတေပဵၼ်တီႈမၼ်းၼၢင်းၵႂႃႇသိုဝ်ႉၶူဝ်းၶွင်တၢင်းၵိၼ်။ မိူဝ်ႈမၼ်းၸၢႆးလႆႈႁၼ်မၼ်းၼၢင်း လႆႈဢိပ်ႇတင်းလူတ်ႉၶိူင်ႈလမ်းၼိုင်ႈသေ ပုၼ်ႈတႃႇတေၶိုၼ်ႈၵႂႃႇတီႈၼိူဝ်ႁိူၼ်း။ ဝၢႆးသေမၼ်းၼၢင်းၶိုၼ်ႈၵႂႃႇယဝ်ႉ ၶိူင်ႇၵေႃႈ ၸင်ႇလႆႈမႃးႁိပ်ႈၼႅတ်ႈတိုတ်ႉလၢၵ်ႈဢဝ်လူတ်ႉၶိူင်ႈလမ်းၼၼ်ႉသေ ဢွၵ်ႇပႅတ်ႈတီႈၼၼ်ႈယူႇ။ ဝၼ်းၼိုင်ႈ ထိင်လႆႈမႃးၼင်ႈၵိၼ်ၶဝ်ႈ တီႈၼႂ်းသႅင်ႇၶဝ်ႈၽၵ်းၶၢင်ႈတၢင်းတီႈၼိုင်ႈ။ ၶိူင်ႇၵေႃႈ ၸင်ႇလႆႈယိပ်းဢဝ်ပႃးတင်းဝၢၼ်ႇၶဝ်ႈမၼ်းသေ မႃးၼင်ႈၸွမ်းမၼ်းၼၢင်း လႄႈ လႆႈၵပ်းသိုပ်ႇပၼ်ၵၢၼ်ငၢၼ်းတီႈမၼ်းၼၢင်း လၢတ်ႈဝႃႈ မၼ်းမီးၵၢၼ်ငၢၼ်းဢၼ်လီ လႄႈ လႆႈငိုၼ်းၼမ် ပုၼ်ႈတႃႇတေႁႂ်ႈမၼ်းၼၢင်းႁဵတ်းၼႆယူႇ။ ၵၢၼ်ဢၼ်တီႈဝႃႈၼၼ်ႉတႄႉ ပဵၼ်လူဝ်ႇလႆႈၵႂႃႇၼင်ႈၵိၼ်ၶဝ်ႈၸွမ်းၵူၼ်းသထေးၶဝ်။ လိူဝ်သေၼၼ်ႉ မၼ်းၸၢႆးယင်းလၢတ်ႈထႅင်ႈဝႃႈ ႁဝ်းႁူႉၸၵ်းၵူၼ်းၵေႃႉတီႈဢၼ်တႃႇၸွႆႈႁႂ်ႈသူၶၢႆတႂ်သူလႆႈထႅင်ႈ။ တီႈၸၢႆးၶိူင်ႇႁဵတ်းၸိူင်ႉၼင်ႇၼႆၵေႃႈ ပုၼ်ႈတႃႇၸွႆႈႁႂ်ႈထိင်လႆႈသၢႆႈတႅၼ်းၼီႈၶိုၼ်း။ ယွၼ်ႉၵႂၢမ်းလၢတ်ႈၶိူင်ႇသေ ႁဵတ်းႁႂ်ႈမၼ်းၼၢင်းဢမ်ႇပဵင်းပေႃးႁၢၼ်ႉၸႂ်သေဢိတ်း လႄႈ ပၢၵ်ႈပႅတ်ႈၵႂၢမ်းမၼ်းၸၢႆးၵမ်းလဵဝ်။ သိုပ်ႇသေၼၼ်ႉ ဢမ်ႇဝႃႈၶိူင်ႇတေလၢတ်ႈၵႂၢမ်းတေႃႇၸိူင်ႉႁိုဝ်ၵေႃႈ ထိင်ၼႆႉတိုၼ်းဢမ်ႇတုမ်ႉတွပ်ႇလႄႈ လၢတ်ႈၵႂၢမ်းတေႃႇၶိုၼ်းၶိူင်ႇလႃးလႃး။ မၼ်းၼၢင်းၵေႃႈ ၸင်ႇလုၵ်ႉသေ ယၢၼ်ပၢႆႈဢွၵ်ႇၶိူင်ႇၵႂႃႇ။ လူၺ်ႈလွင်ႈၼႆႉသေ ႁဵတ်းႁႂ်ႈၶိူင်ႇ ပေႃးဢမ်ႇႁူႉဝႃႈတေလႆႈႁဵတ်းၸိူင်ႉႁိုဝ်။ ၶိူင်ႇယူႇၸွမ်းပေႃႈမၼ်း၊ ပေႃႈမၼ်းၼႆႉပဵၼ်ၵူၼ်းႁေႃႈၵႃးသူင်ႇၶူဝ်း။ ပီႈၸၢႆးမၼ်း ပိုတ်ႇလၢၼ်ႉၵႅတ်းၶူၼ်ႁူဝ်ပဵၼ်ၶွင်တူဝ်ၵဝ်ႇ။ ပီႈပႂ်ႉမၼ်း ၵူၼ်းၵေႃႉဢၼ်ၶီႈပွင်ႉၵႂႃႇႁႂ်ႈၵူႈလွင်ႈ လႄႈ ယင်းမီးလၢၼ်သၢဝ်တူဝ်သႅပ်ႇ ဢၼ်မီးလွင်ႈၼွၼ်းၾၼ် ၶႂ်ႈပဵၼ်ၼၢင်းသၢဝ်ႁၢင်ႈလီႁၢင်ႈလဝ်း ၸိူင်ႉၼင်ႇသၢဝ်ၵူဝ်းရီးယႃး။ ၸင်ႇမီးဝၼ်းၼိုင်ႈ ပီႈပႂ်ႉမၼ်းလႄႈ ပီႈဢၢႆႈမၼ်း ၽိတ်းမေႃးၵႂၢမ်းၵၼ်သေ ထိုင်တီႈႁဵတ်းႁႂ်ႈ ပီႈပႂ်ႉမၼ်း ထၢမ်ပႅတ်ႈပီႈဢၢႆႈမၼ်း။ မိူဝ်ႈယၢမ်းၼင်ႇၼၼ် ၶိူင်ႇၵေႃႈ ၸင်ႇလႆႈပႆၶဝ်ႈၵႂႃႇၸူးပီႈဢၢႆႈမၼ်းသေ လၢတ်ႈပီႈဢၢႆႈမၼ်းဝႃႈ ပီႈပၢႆးႁဝ်းၼႆႉ ထၢမ်ပႅတ်ႈပီႈဢၢႆႈမၼ်းလၢႆပွၵ်ႈယဝ်ႉ ၸၢမ်းပႅတ်ႈတႄႉတႄႉႁေ ဢမ်ႇလီႁႃႉ။ ၵမ်းၼၼ်ႉ ပီႈဢၢႆႈမၼ်း ၸင်ႇလၢတ်ႈတီႈၶႅင်ဝႃႈ ပီႈပၢႆးမၼ်းၼႆႉ မၼ်းပဵၼ်ၵူၼ်းၵႆႉလႄႈ မၼ်းၽဵဝ်ႈမုင်ႉႁေႃႁိူၼ်း မူတ်းၵဵင်ႈလီ ပေႃးတၼ်းၼၼ်ႉ ၵဝ်ဢမ်ႇပႅတ်ႈလေႃႈ။ ၶႅင်ၸင်ႇၶိုၼ်းထၢမ်ပီႈဢၢႆႈမၼ်းထႅင်ႈဝႃႈ ယဝ်ႉပီႈဢၢႆႈႁဝ်း ယဵၼ်းယူႇၸွမ်းၽူႈယိင်းၸိူင်ႉၼင်ႇၼႆလႆႈၸိူင်ႉႁိုဝ်။ ၵမ်းၼၼ်ႉ ပီႈဢၢႆႈမၼ်းၸင်ႇလၢတ်ႈၼႄဝႃႈ ၽူႈယိင်းၶဝ်ၼႆႉၼႃ သမ်ႉဝႃႈၶဝ်တေၽိတ်းၵေႃႈယဝ်ႉ ၶဝ်တိုၼ်းတေၶႂ်ႈငိၼ်းၵႂၢမ်းတွင်းပၢၼ်ႇတီႈႁဝ်း သမ်ႉဝႃႈႁဝ်းဢမ်ႇမီးလွင်ႈတၢင်းၽိတ်းသင်ၵေႃႈယဝ်ႉ။ ဝၢႆးသေဝၼ်းၼၼ်ႉ ၶႅင်ၼႆႉၵေႃႈ ၸင်ႇလႆႈတႅပ်းတတ်းသဵၼ်ႈၸႂ်သေ ၵႂႃႇႁႃထိုင်တီႈဢၼ်မၼ်းၼၢင်းလႆႈႁဵတ်းၵၢၼ်ဝႆႉ။ မိူဝ်ႈမၼ်းၼၢင်းလႆႈႁၼ်ၼႃႈၸၢႆးၶႅင်ၵေႃႈ မၼ်းၼၢင်းၸင်ႇဝိၼ်ႇဝၢႆႇၼႃႈမၼ်းၼၢင်းပႅတ်ႈသေ ႁဵတ်းၼႃႈဢမ်ႇလီတေႃႇမၼ်းၸၢႆး။ တီႈၸၢႆးၶႅင်မႃးႁႃ ယွၼ်ႉပိူဝ်ႈဝႃႈ ၶႂ်ႈသပ်းလႅင်းၼႄလွင်ႈမိူဝ်ႈဢၼ်ပူၼ်ႉမႃး။ ထိงၵေႃႈ ဢမ်ႇၶႂ်ႈဢုပ်ႇလၢတ်ႈတေႃႇတင်းၶႅင်သေ ၸင်ႇတဵၵ်းမႂ်ၶိဝ်းမၼ်းသိုပ်ႇၵႂႃႇထႅင်ႈ။ သမ်ႉဝႃႈမၼ်းၼၢင်းတေတဵၵ်းၶၢမ်ႈၵႂႃႇပဵၼ်လၢႆၶိဝ်းလၢႆၵေႃႉၵေႃႈယဝ်ႉ မႂ်ၶိဝ်းၼၼ်ႉတိုၵ်ႉပဵၼ်ၶွင်ၸၢႆးၶႅင်ယူႇ။ လိုၼ်းသုတ်းယဝ်ႉ ၶႅင်ၵေႃႈၸင်ႇယွမ်းလၢတ်ႈဢွၵ်ႇမႃးဝႃႈ ႁဝ်းတွင်းပၢၼ်ႇသူတႄႉတႄႉဢေႃႈ ႁဝ်းၽိတ်းၵႂႃႇယဝ်ႉၼႆယူႇ။ ၵမ်းၼၼ်ႉ ထိงမိူဝ်ႈမၼ်းၼၢင်းလႆႈငိၼ်းၵႂၢမ်းၸိူင်ႉၼင်ႇၼၼ် မၼ်းၼၢင်းၸင်ႇငႅၼ်သေယၵ်ႉတူၺ်းၼႃႈၶႅင်ၵမ်းၼိုင်ႈ။ သိုပ်ႇသေၼၼ်ႉ မၼ်းၼၢင်းၵေႃႈၸင်ႇႁွင်ႉၽူႈၸတ်းၵၢၼ်မႃးထူပ်းၵၼ်တင်းၶႅင်။ မိူဝ်ႈၽူႈၸတ်းၵၢၼ်မႃးႁွတ်ႈထိုင်တီႈၼၼ်ႈသေ ဢဝ်မိုဝ်းၵွတ်ႇႁူဝ်မႃႇမၼ်းၼၢင်းသေ ထၢမ်ဝႃႈမီးလွင်ႈသင်ၼႆယူႇ။ မိူဝ်ႈၶႅင်လႆႈႁၼ်ၸိူင်ႉၼင်ႇၼၼ်သေ မီးလွင်ႈဢမ်ႇပဵင်းပေႃးႁၢၼ်ႉၸႂ်သေ ၸင်ႇလူးတီႈဢၼ်မၼ်းၼၢင်းႁဵတ်းၵၢၼ်လႄႈ ၸတ်းၵၢၼ်ပၼ်ၽူႈၸတ်းၵၢၼ်ၵေႃႉၼၼ်ႉ ၸင်ႇႁဵတ်းႁႂ်ႈလွင်ႈၼႆႉသုၵ်ႉသၵ်ႉထိုင်တီႈႁူင်းယေး။ ၵူၺ်းၵႃႈ ယွၼ်ႉပိူဝ်ႈၽူႈၸတ်းၵၢၼ်ဢမ်ႇဢဝ်တၢင်းၽိတ်းသင်လႄႈ ႁဵတ်းႁႂ်ႈၶႅင်လွတ်ႈမႃးလႆႈ။ မိူဝ်ႈၽွင်းယၢမ်းၼင်ႇၼၼ် လၢၼ်သၢဝ်ၶႅင်ၵေႃႈၸင်ႇလူင်းၵျွင်းမႃးသေ မႃးႁႃမၼ်းၸၢႆးတီႈၼၼ်ႈ။ မၼ်းၸၢႆးၼႅတ်ႈဢွၼ်ဢဝ်လၢၼ်သၢဝ်မၼ်းမႃးတူင်ႉတၵ်ႉထိง။ ၵူၺ်းၵႃႈ ထိงၵေႃႈဢမ်ႇသႂ်ႇၸႂ်သင်သေ မၼ်းၼၢင်းၵေႃႈလုၵ်ႉပၢႆႈယၢၼ်ဢွၵ်ႇၵႂႃႇတီႈၼၼ်ႈ။ ဝၢႆးသေထိงလႆႈယၢၼ်ဢွၵ်ႇၵႂႃႇယဝ်ႉ ၶႅင်ၵေႃႈလႆႈၸုၵ်းယူႇတၢင်းလင်သေ လွမ်တူၺ်းထိงယူႇဢမ်ႇၶၢတ်ႇသၢႆတႃ ႁဵတ်းႁႂ်ႈလၢၼ်သၢဝ်မၼ်းၺွပ်းလႆႈဝႃႈ ၶႅင်ၼႆႉလၵ်ႉႁၵ်ႉမႅၼ်ႈထိงယူႇ။ လၢၼ်သၢဝ်မၼ်းၵေႃႈၸင်ႇယိုၼ်ႈပၼ်ပပ်ႉလိၵ်ႈ ဢၼ်တွပ်ႇလႆႈလိၵ်ႈဢမၢၵ်ႈၶၼႅၼ်းဢိတ်းၼိုင်ႈၼၼ်ႉၵူၺ်းသေ ၸႂ်ႉႁႂ်ႈၶႅင်လူင်းလၢႆးမိုဝ်းပဵၼ်ပေႃႈမၼ်းၼၢင်းၼႆယူႇ။ ၵူၺ်းၵႃႈ ၶႅင်ၼႆႉ မိူဝ်ႈလႆႈႁၼ်ၵမ်ၸိုမ်းၼၼ်ႉဢမ်ႇသႂ်ႇၸႂ် ၵူၺ်းၵႃႈသမ်ႉသႂ်ႇၸႂ်ၵမ်ႁႅင်ႈတီႈဢၼ်ပဵၼ်သီႁုင်ႉၼၼ်ႉယူႇ။ ၶႅင်ၵေႃႈၸင်ႇလႆႈလၵ်ႉဢဝ်မၢင်ၸေႈလႄႈတင်းၵမ်ႁႅင်ႈဢၼ်ပဵၼ်သီႁုင်ႉၶွင်လၢၼ်ယိင်းမၼ်း။ ပေႃးယဝ်ႉၵေႃႈၸင်ႇဢဝ်မၢင်ၸေႈၼၼ်ႉမႃးသေ မႃးထတ်းပဵၼ်ၶွင်ႉပဵၼ်ၶွင်ႉ။ ပေႃးယဝ်ႉၵေႃႈတႅမ်ႈသီလူင်းၵႂႃႇ လႄႈတႅမ်ႈၵႃႇတူၼ်းဢၼ်ၸၼ်ၸႂ်လႄႈႁၢင်ႈလီလူင်းၵႂႃႇသႂ်ႇၼႂ်းၸေႈၼၼ်ႉ။ ဝၢႆးသေမၼ်းတင်ႈၸႂ်ႁဵတ်းတင်းၶိုၼ်းယဝ်ႉ သိုပ်ႇမႃးၸဝ်ႉထႅင်ႈဝၼ်းၼိုင်ႈ ၶႅင်လႆႈဢဝ်မၢင်ၸေႈဢၼ်မၼ်းတင်ႈၸႂ်ႁဵတ်းမႃးတင်းၶိုၼ်းၼၼ်ႉသေ ၵႂႃႇယိုၼ်ႈမႅင်ႇပၼ်ထိง။ မိူဝ်ႈထိงလႆႈႁၼ်ၶႅင်ယဝ်ႉ မၼ်းၼၢင်းၵေႃႈႁဵတ်းသၢႆတႃမိူၼ်ၼင်ႇႁၢင်ႈလီၸင်းၼႃႇ။ မၼ်းၼၢင်းၸင်ႇထၢမ်ဝႃႈ ၼႆႉပဵၼ်လွင်ႈဢီႈသင်။ ၶႅင်ၸင်ႇလၢတ်ႈတီႈထိงဝႃႈ ႁဝ်းတိုၵ်ႉႁႃတၢင်းၸွႆႈသူယူႇ ပိူဝ်ႈတႃႇႁႂ်ႈသူဢမ်ႇလႆႈႁႃငိုၼ်းမႃးသၢႆႈတႅၼ်းၼီႈသူၼၼ်ႉၼႃႇ။ သူၵႂႃႇၸွမ်းႁဝ်းလႄႈ ၵူႈပွၵ်ႈပွၵ်ႈဢၼ်သူၵႂႃႇၸွမ်းႁဝ်းၵေႃႈ သူၵေႃႈတႅမ်ႈသီလူင်းတီႈၼႂ်းၶွင်ႉၼႆႉၼိုင်ႈၶွင်ႉ။ ပေႃးဝႃႈမၼ်းတဵမ်မိူဝ်ႈလႂ်ၼႆၵေႃႈ ပွင်ႇဝႃႈ ၼီႈဢၼ်သူၵူႈၵႂႃႇၼၼ်ႉ မၼ်းပေႉယဝ်ႉၼၼ်ႉၼႃႇ ၸွင်ႇပွင်ႇၸႂ်ႁိုဝ်။ လူၺ်ႈၵႂၢမ်းလၢတ်ႈဢၼ်ၶႅင်လၢတ်ႈၶတ်းၶတ်းတေႃႇမၼ်းၼၢင်းသေ ႁဵတ်းႁႂ်ႈမၼ်းၼၢင်းယဵၼ်ၸႂ်ဢမ်ႇလႆႈ ၸင်ႇလႆႈဢဝ်ၼမ်ႉသူမ်ႈၼၼ်ႉ ထွၵ်ႇသႂ်ႇတီႈၼိူဝ်ႁူဝ်ၶႅင်သေ ဢွၵ်ႇယၢၼ်ၵႂႃႇတီႈၼၼ်ႈ။ တတ်းမႃးတီႈႁူင်းယႃ ၸဝ်ႈၼီႈလႆႈဢဝ်မႂ်တႃႇတေလႆႈသၢႆႈတႅၼ်းၼီႈ မႃးယိုၼ်ႈမႅင်ႇပၼ်ထိงထႅင်ႈ။ ဢွၼ်တၢင်းၼႆႉၵေႃႈ မၼ်းၼၢင်းဢမ်ႇလႆႈၸၢႆႇၵႃႈယႃပေႃႈမၼ်းၼၢင်းမႃးလၢႆလၢႆပွၵ်ႈယဝ်ႉ။ လူၺ်ႈၵႃႈၸႂ်ႉၸၢႆႇၵူႈၸိူဝ်ႉၵူႈလွင်ႈ ဢၼ်မၼ်းၼၢင်းတေလႆႈႁၢပ်ႇထၢမ်းဢဝ်ၵေႃႉလဵဝ်သေ ႁဵတ်းႁႂ်ႈမၼ်းၼၢင်းဢမ်ႇမီးငိုၼ်းပဵင်းပေႃး တႃႇတေၸႂ်ႉၸၢႆႇၵႃႈၸိူဝ်းၼၼ်ႉ။ မၼ်းၼၢင်းၸင်ႇလႆႈတႅပ်းတတ်းသဵၼ်ႈၸႂ် သိုပ်ႇၾူၼ်းၵႂႃႇႁႃပႃႈမၼ်းၼၢင်း ပိူဝ်ႈတႃႇတေယွၼ်းၵူႈယိမ်ငိုၼ်းမႃးၸၢႆႇၵႃႈယႃပေႃႈ ပေႃးဢမ်ႇၼၼ် တၢင်းႁူင်းယႃတေဢမ်ႇယူတ်းယႃပၼ်ပေႃႈမၼ်းၼၢင်းၼႆယူႇ။ ပႃႈမၼ်းၼၢင်းၵေႃႈ ဢမ်ႇၸွႆႈလိူဝ်မၼ်းၼၢင်းလႆႈယဝ်ႉ လၢတ်ႈတီႈမၼ်းၼၢင်းဝႃႈ ႁဝ်းၵေႃႈလူဝ်ႇႁဵတ်းႁႃၵိၼ် လႄႈႁဝ်းၵေႃႈဢမ်ႇမီးငိုၼ်းမိူၼ်ၵၼ်။ ၵမ်းၼၼ်ႉ ထိงၵေႃႈဢမ်ႇမီးသဵၼ်ႈတၢင်းလႂ် တႃႇတေႁႃငိုၼ်းမႃးၸၢႆႇၵႃႈယႃပေႃႈမၼ်းၼၢင်းယဝ်ႉ။ မၼ်းၼၢင်းလႆႈဝူၼ်ႉယူႇတင်းႁိုင် ပုၼ်ႈတႃႇတေၵႂႃႇထူပ်းၵၼ်တင်းၶႅင်ယဝ်ႉ ထၢမ်ၶႅင်ဝႃႈ ၵႂႃႇၵိၼ်ၶဝ်ႈၸွမ်းသူလၢႆလၢႆၵူၺ်းၸွင်ႇၸႂ်ႈ။ ၶႅင်မိူဝ်ႈလႆႈငိၼ်းၶေႃႈၵႂၢမ်းၸိူင်ႉၼင်ႇၼၼ် ၸင်ႇဢဝ်တိုဝ်ႉတၢင်းၼႆႉသေ လၢတ်ႈတီႈထိงဝႃႈ ဝၢႆးသေၵိၼ်ၶဝ်ႈယဝ်ႉၵေႃႈ ႁႂ်ႈသူမႃးၵိၼ်လဝ်ႈၸွမ်းႁဝ်း။ ၶႅင်ၵေႃႈၸင်ႇႁဵတ်းၼႃႈလီဢၢႆဢွၵ်ႇမႃးသေ သိုပ်ႇလၢတ်ႈထႅင်ႈဝႃႈ ပေႃးယဝ်ႉၵေႃႈ ႁဵတ်းလွင်ႈၼၼ်ႉ။ လွင်ႈၼၼ်ႉဢီႈသင်။ ထိงတုမ်ႉတွပ်ႇၶိုၼ်းယဝ်ႉ ၸင်ႇထၢမ်ဝႃႈ မၼ်းပဵၼ်လွင်ႈလီၶႂ်ႈၶူဝ်ၼႃႇႁႃႉၼႆသေ ဢၢင်ႈပွၵ်ႈၵႂႃႇၶိုၼ်းယူႇ။ ၵူၺ်းၵႃႈ ၵမ်းလိုၼ်းသုတ်းယဝ်ႉ ၶႅင်ၵေႃႈၸင်ႇလၢတ်ႈတီႈမၼ်းၼၢင်းဝႃႈ ၵိၼ်ၶဝ်ႈလႄႈ ဢႅဝ်ႇလႄႇၸွမ်းႁဝ်းၵူၺ်းၵေႃႈလႆႈယဝ်ႉၼႆယူႇ။ လိုၼ်းသုတ်းယဝ်ႉ ထိงၵေႃႈၸင်ႇလႆႈၽွမ်ႉၸွမ်းသေ ႁပ်ႉဢဝ်ၶေႃႈလႅၵ်ႈလၢႆႈၼၼ်ႉယူႇ။ ၸၢႆးၶႅင်ၸင်ႇလႆႈသင်ႇၶဝ်ႈၽၵ်းဢၼ်မၼ်းလႆႈၸႂ် ပဵၼ်မူၼိုင်ႈၶဝ်ႈၶူဝ်ႈ မႃးပၼ်ႁႂ်ႈမၼ်းၼၢင်းလႆႈၸိမ်းတူၺ်း။ ၵူၺ်းၵႃႈ ထိงၵေႃႈၼင်ႈယူႇၸိူင်ႉၼင်ႇၼၼ် ဢမ်ႇယွမ်းၵိၼ်။ ဝၢႆးသေဝၼ်းၼၼ်ႉ ၶဝ်တင်းသွင်ၵေႃႉၼႆႉၵေႃႈ လႆႈမႃးႁူပ်ႉထူပ်းၵၼ် ဝၼ်းၼိုင်ႈယဝ်ႉဝၼ်းၼိုင်ႈ။ ၶႅင်လႆႈဢဝ်တင်းၼမ်ႉသေ ၶဝ်ႈမုၼ်းတၢင်းၵိၼ် မႃးပၼ်မၼ်းၼၢင်းတီႈႁဵတ်းၵၢၼ်ယူႇတႃႇသေႇ။ ၵူၺ်းၵႃႈ ထိงၵေႃႈဢမ်ႇယၢမ်ႈၵိၼ်လႄႈ ဢမ်ႇယၢမ်ႈၸိမ်းတူၺ်းသေပွၵ်ႈ။ ၸၢႆးၶႅင် ဢၼ်ဢမ်ႇယၢမ်ႈႁဵတ်းႁၢင်ႈႁဵတ်းၽၢင်မႃးဢွၼ်တၢင်းၼႆႉၵေႃႈ မိူဝ်ႈလဵဝ်ၼႆႉ မၼ်းမေႃႁဵတ်းႁၢင်ႈၽၢင်သေ လိူၵ်ႈသိူဝ်ႈၶူဝ်းဢၼ်ႁၢင်ႈလီသေ ၼုင်ႈသေၵႂႃႇႁႃသၢဝ်ယူႇ။ ဝၼ်းၼိုင်ႈ မၼ်းၼၢင်းၵႂႃႇႁႃပေႃႈမၼ်းတီႈႁူင်းယႃ ၸင်ႇလႆႈၵႂႃႇထူပ်းႁၼ်ၵၼ်တင်းၶႅင် ဢၼ်တိုၵ်ႉလုမ်းလႃး ၸဵတ်ႉၼိူဝ်ႉၸဵတ်ႉတူဝ်ပၼ်ပေႃႈမၼ်းၼၢင်းလႄႈ ဢုပ်ႇလၢတ်ႈၵၼ် မိူၼ်ၸိူင်ႉၼင်ႇပဵၼ်တႆးၵေႃႉၵၼ်ၼၼ်ႉယူႇ။ ၶမ်ႈၶိုၼ်းၼႆႉ မၼ်းၼၢင်းယွမ်းၵိၼ်ၶဝ်ႈၸွမ်းၸၢႆးၶႅင်။ မိူဝ်ႈဢွၼ်တၢင်းတႄႉ ၼင်ႈယူႇဝႆႉၸိူင်ႉၼၼ် ဢမ်ႇယွမ်းၵိၼ်သင်။ မိူဝ်ႈယၢမ်းၼင်ႇၼၼ် သိူင်ၵေႃႈ ၸင်ႇလႆႈၵဵပ်းဢဝ်ၽၵ်း ယိုၼ်ႈပၼ်မၼ်းၼၢင်း။ မၼ်းၼၢင်းၵေႃႈ ၸင်ႇယႅၵ်ႉတူၺ်းတႃၸၢႆးသိူင်သေ မၼ်းၵေႃႈဢမ်ႇလၢတ်ႈသင်။ ၸင်ႇလႆႈႁၼ်ဝႃႈ ထိင်ၼႆႉ လႆႈပိုတ်ႇၸႂ်ပၼ်သိူင်မႃးဢိတ်းၼိုင်ႈယဝ်ႉ။ မိူဝ်ႈတူၺ်းတူၺ်းယဝ်ႉၵေႃႈ သိူင်ၵေႃႈ ဢမ်ႇလႆႈပဵၼ်ၵူၼ်းမိူၵ်ႈလိူင်ႇသင်ၼင်ႇၵဝ်ႇလူး။ ၸင်ႇထိုင်မႃးဝၼ်းၼိုင်ႈ လုၵ်ႈၼွင်ႉၶွင်သိူင် ၸင်ႇလႆႈမႃးယွၼ်းၼီႈတီႈလုၵ်ႈၼီႈၵေႃႉၼိုင်ႈ လႄႈ လႆႈထုပ်ႉပေႃႉၶူဝ်းၶွင်ၼႂ်းလၢၼ်ႉၼၼ်ႉ တင်းၼမ်တင်းလၢႆ။ မိူဝ်ႈသိူင်လႆႈႁၼ်ၸိူင်ႉၼင်ႇၼၼ် မၼ်းၸၢႆးၵေႃႈ ၸင်ႇလႆႈၼႅတ်ႈၶဝ်ႈၵႂႃႇ သၵ်ႉပၼ်လုၵ်ႈၼွင်ႉတပႄးမၼ်း လႃႇပၼ်တပႄးမၼ်း။ မိူဝ်ႈလႆႈႁူႉဝႃႈ ၶေႃႈၸီႉသင်ႇၼႆႉ ၸေႉပဵၼ်ၵူၼ်းသင်ႇမႃးၼႆသေ ႁဵတ်းႁႂ်ႈသိူင်ဢမ်ႇပဵင်းပေႃးႁၢၼ်ႉၸႂ်သေ သၵ်ႉပၼ်လုၵ်ႈၼွင်ႉတပႄးမၼ်းထႅင်ႈယူႇ။ သိုပ်ႇသေၼၼ်ႉ မၼ်းၸၢႆးၸင်ႇၸႂ်ႉႁႂ်ႈၸဝ်ႈၶွင်ႁိူၼ်းၶဝ်ႈၵႂႃႇၼႂ်းႁိူၼ်း။ မိူဝ်ႈၽွင်းယၢမ်းၼင်ႇၼၼ် သိူင်သမ်ႉလႆႈယိပ်းဝႆႉတင်းလုၼ်ႈလဵၵ်းဝႆႉလႄႈ ႁဵတ်းႁႂ်ႈထိင်ၶဝ်ႈမႃးႁၼ်ၽွင်းယၢမ်းၼၼ်ႉလီလီ။ မၼ်းၼၢင်းယင်းလႆႈငိၼ်းၵူၼ်းဝၢၼ်ႈၸိူဝ်းၼၼ်ႉလၢတ်ႈထႅင်ႈဝႃႈ ဢၢႆႈၼႆႉႁၢႆႉတႄႉမေႃႈၼႆသေ ႁဵတ်းႁႂ်ႈမၼ်းၼၢင်းလႆႈပွင်ႇၸႂ်ၽိတ်းၼိူဝ်သိူင်ၵႂႃႇ။ ၵူၺ်းၵႃႈ လွင်ႈပိူင်ပဵၼ်တႄႉယဝ်ႉ ၸၢႆးသိူင်ၵေႃႈ ဢမ်ႇၶႂ်ႈမႃးႁဵတ်းၵၢၼ်ထၢမ်ယွၼ်းၼီႈပၼ်ၸေႉၼင်ႇၵဝ်ႇ။ မိူဝ်ႈပီႈဢၢႆႈမၼ်းလႆႈၵႂႃႇလူင်းတိုၼ်းယဝ်ႉသုမ်းၼၼ်ႉ ၸေႉၵေႃႈၸင်ႇလႆႈပၼ်ငိုၼ်းတိုၼ်းလၢင်းမႃးသေ မႃးပိုတ်ႇလၢၼ်ႉၵႅတ်းၶူၼ်ႁူဝ် လႄႈ ၸင်ႇၸႂ်ႉႁႂ်ႈၸၢႆးသိူင်မႃးႁဵတ်းၵၢၼ်ပၼ်ၸေႉ ပုၼ်ႈတႃႇတေသၢႆႈတႅၼ်းၼီႈပၼ်ပီႈဢၢႆႈမၼ်း။ ၸၢႆးသိူင်ၼႆႉ ပဵၼ်ၵူၼ်းႁၵ်ႉမုင်ႉႁေႃႁိူၼ်းၼႃႇလႄႈ မၼ်းၸၢႆးၵေႃႈၸင်ႇလႆႈယွမ်းႁဵတ်းၵၢၼ်ထၢမ်ယွၼ်းၼီႈပၼ်ၸေႉ။ ၵၢၼ်တီႈလႆႈၵႂႃႇယွၼ်းထၢမ်ၼီႈတီႈၵူၼ်းတုၵ်ႉၶယၢပ်ႇၵိၼ်းၸိူဝ်းၼၼ်ႉၼႆႉ မၼ်းပဵၼ်လွင်ႈဢၼ်ၼၵ်းၸႂ်ၼၵ်းၶေႃးတႄႉတႄႉ။ သိုပ်ႇမႃးထႅင်ႈဝၼ်းၼိုင်ႈ ထိင်ၵေႃႈၸင်ႇလႆႈၵႂႃႇႁႃပေႃႈမၼ်းတီႈႁူင်းယႃ။ ၵူၺ်းၵႃႈ မိူဝ်ႈၵႂႃႇထိုင်ၼႂ်းႁွင်ႈယဝ်ႉ မၼ်းၼၢင်းဢမ်ႇလႆႈႁၼ်ပေႃႈမၼ်း။ ၽိူဝ်ႇမၼ်းၼၢင်းႁူႉဝႃႈ သိူင်ၼႆႉဢွၼ်ဢဝ်ပေႃႈမၼ်းၼၢင်းဢွၵ်ႇၵႂႃႇတၢင်းၼွၵ်ႈၼႆသေ မၼ်းၼၢင်းၵေႃႈၸင်ႇလႆႈႁိပ်ႈၼႅတ်ႈၸွမ်းလင်ၵႂႃႇၸွမ်း။ ၸၢႆးသိူင်မိူဝ်ႈတိုၵ်ႉဢၢၼ်ႇၸိူင်းၵႃႇတူၼ်းၼႄပေႃႈမၼ်းၼၢင်းလႆႈထွမ်ႇယူႇၼၼ်ႉ မိူဝ်ႈမၼ်းၼၢင်းၶဝ်ႈမႃးထိုင်တီႈၼၼ်ႈ မၼ်းၼၢင်းၵေႃႈဢမ်ႇထွမ်ႇသီႇထွမ်ႇႁႃႈသင်သေ ၼႅတ်ႈဢွၼ်ဢဝ်ပေႃႈမၼ်းၼၢင်းပွၵ်ႈၶဝ်ႈၵႂႃႇၶိုၼ်းတီႈၼႂ်းႁွင်ႈ ႁဵတ်းႁႂ်ႈသိူင်ဝူၼ်ႉၵႂၢင်ၵႂႃႇတႄႉတႄႉ။ မၼ်းပဵၼ်လွင်ႈသင်လႃႇၼႆႉ မိူဝ်ႈဝႃးသူယင်းတိုၵ်ႉလီယူႇတႄႉတႄႉ။ မၼ်းၼၢင်းၵေႃႈၸင်ႇတွပ်ႇၶိုၼ်းလူၺ်ႈၼမ်ႉသဵင်ဢၼ်ၶႅင်သေလၢတ်ႈဝႃႈ ႁဝ်းတေသၢႆႈတႅၼ်းၼီႈသူၶိုၼ်းယူႇ၊ ယႃႇပေမႃးသုၵ်ႉယုင်ႈၸွမ်းႁဝ်းထႅင်ႈယဝ်ႉၼႆသေ ဢွၼ်ဢဝ်ပေႃႈမၼ်းယၢၼ်ဢွၵ်ႇၵႂႃႇတီႈၸၢႆးသိူင်။ ၸင်ႇႁဵတ်းႁႂ်ႈသိူင်ဢမ်ႇၸႅင်ႈလႅင်းၸႂ်မၼ်းသေ ၶဝ်ႈၵႂႃႇဢုပ်ႇလၢတ်ႈၵၼ်တင်းထိင် ယဝ်ႉလၢတ်ႈဝႃႈ တီႈႁဝ်းႁဵတ်းလီတေႃႇသူၼႆႉ ယွၼ်ႉပိူဝ်ႈဝႃႈႁဝ်းၵျိူၵ်ႈသူ ႁဝ်းႁၵ်ႉသူဢိူဝ်ႈၼႆ။ ၵူၺ်းၵႃႈ ထိင်ၵေႃႈဢမ်ႇယွမ်းႁပ်ႉ၊ မၼ်းၼၢင်းၵေႃႈၸင်ႇလႆႈဢွၵ်ႇယၢၼ်ၵႂႃႇတီႈသိူင် ပွႆႇႁႂ်ႈၸၢႆးသိူင်လႆႈတိူဝ်ႉဢူၵ်းတိူဝ်ႉၸႂ်သေ ၶမ်ၸႂ်ယူႇဝႆႉႁင်းၵူၺ်း။ မၼ်းၸၢႆးၵိၼ်လဝ်ႈမဝ်းယဝ်ႉသေ ၸင်ႇလႆႈၵႂႃႇလူးတီႈႁူင်းမႄႈမွၵ်ႇယႃႈ။ သိုပ်ႇသေၼၼ်ႉၵေႃႈ မၼ်းၸင်ႇလႆႈၶဝ်ႈၵႂႃႇႁႃမႄႈမွၵ်ႇယႃႈ ဢၼ်မၼ်းၵႆႉၵႂႃႇႁႃ လႄႈ လႆႈဢဝ်ငိုၼ်းယိုၼ်ႈမႅင်ႇပၼ်မႄႈမွၵ်ႇယႃႈၵေႃႉၼၼ်ႉယဝ်ႉ လၢတ်ႈဝႃႈ ၶမ်ႈၶိုၼ်းၼႆႉ ႁဝ်းဢဝ်ငိုၼ်းသေ သိုဝ်ႉဢဝ်တၢင်းႁၵ်ႉသူ။ သိုပ်ႇသေၼၼ်ႉၵေႃႈ ၸင်ႇသင်ႇႁႂ်ႈမၼ်းၼၢင်းထွတ်ႇသိူဝ်ႈၶူဝ်းဢွၵ်ႇ ႁဵတ်းႁႂ်ႈမၼ်းၼၢင်းဢမ်ႇယိူၼ်ႉၸႂ်လႆႈယဝ်ႉသေ တူမ်ႉတွပ်ႇၶိုၼ်းဝႃႈ တီႈၼႆႈဢမ်ႇမီးလွင်ႈတၢင်းႁၵ်ႉတႃႇတေၶၢႆပၼ်သူ၊ ပေႃးၶႂ်ႈမူၼ်ႈသိူဝ်းၸႂ်သူၵေႃႈ ၵႂႃႇတေႃႇထႅဝ်ၵွၼ်ႇလေႃႈ ၼႆယူႇ။ လူၺ်ႈၶေႃႈၵႂၢမ်းတီႈဢၼ်မၼ်းၼၢင်းလၢတ်ႈၸိူင်ႉၼင်ႇၼၼ် ၸင်ႇႁဵတ်းႁႂ်ႈၸၢႆးသိူင်လႆႈတိူဝ်ႉဢူၵ်းလႄႈ ၸဵပ်းဢူၵ်းၸဵပ်းၸႂ်မႃးလိူဝ်ၵဝ်ႇ။ ၵူၺ်းၵႃႈ ၸၢႆးသိူင်ၼႆႉ ၶဝ်ဢမ်ႇယွမ်းၵိုတ်းယွမ်းလိုဝ်ႈ၊ ၶဝ်မဝ်းလဝ်ႈသေ ၵႂႃႇလူးထိုင်တီႈႁူင်းယႃ။ မၼ်းၸႂ်လမ်သေ လၢတ်ႈဢွၵ်ႇမႃးဝႃႈ ႁဝ်းဢမ်ႇလႆႈႁၵ်ႉသူ ဢမ်ႇလႆႈၵျိူၵ်ႈသူသေဢိတ်းလေႃႈ။ မိူဝ်ႈဝၼ်းပူၼ်ႉမႃး ဢၼ်ႁဝ်းလၢတ်ႈသူၸိူင်ႉၼင်ႇၼၼ်ၵေႃႈ မၼ်းလၢတ်ႈၵႂႃႇၸိူင်ႉၼၼ်ၵူၺ်း။ မိူဝ်ႈမၼ်းၸၢႆးၶဝ်ႈႁွတ်ႈၵႂႃႇထိုင်တီႈၼႂ်းႁွင်ႈယဝ်ႉ ႁၼ်တီႈၼိူဝ်ၵူႇၼၼ်ႉ ဢမ်ႇမီးပေႃႈထိင်ၼွၼ်းဝႆႉယဝ်ႉလႄႈ မၼ်းၸၢႆးၸင်ႇလႆႈႁူႉငိၼ်းထိုင်ဝႃႈ ပေႃႈမၼ်းၼၢင်းလႆႈသဵင်ႈသၢၵ်ႈၵႂႃႇယဝ်ႉၼႆသေ ၸင်ႇႁဵတ်းႁႂ်ႈမၼ်းၸၢႆးမီးသတိတိုၼ်ႇတူဝ်မႃးၶိုၼ်း။ ဝၢႆးသေၼၼ်ႉ မၼ်းၼၢင်းၵေႃႈ ၸင်ႇလႆႈမႃးႁႅၼ်းပၢင်မႃႇသႃႇပၼ်ပေႃႈမၼ်းၼၢင်းၵေႃႉလဵဝ် လႄႈ ၽူႈဢၼ်ၸတ်းပၢင်မႃႇသႃႇပၼ်မၼ်းၼၢင်းၼၼ်ႉၵေႃႈ ၸင်ႇလႆႈမႃးထၢမ်မၼ်းၼၢင်းဝႃႈ ပီႈၼွင်ႉသူဢမ်ႇမီးႁႃႉ၊ မီးသူၵေႃႉလဵဝ်ၵူၺ်းႁႃႉ ၼႆယူႇ။ ထိင်ၵေႃႈ ၸင်ႇတွပ်ႇၵႂၢမ်းၵႂႃႇဝႃႈ ဢမ်ႇမီးၽႂ်ယဝ်ႉၶႃႈ ၼႆယူႇ။ သိုပ်ႇသေၼၼ်ႉဢမ်ႇႁိုင် သိူင်ၵေႃႈ ၸင်ႇလႆႈသင်ႇႁႂ်ႈလုၵ်ႈၼွင်ႉမၼ်း ဢဝ်တင်းၶူဝ်းတင်းၶွင်တင်းမွၵ်ႇသေ မႃးၸတ်းမႃးတႅင်ႇ ပုၼ်ႈတႃႇတေႁႅၼ်းပၢင်မႃႇသႃႇပၼ်ပေႃႈထိင် လႄႈ ယွၼ်းႁွင်ႈတႃႇၸတ်းပၢင်မႃႇသႃႇႁွင်ႈၼိုင်ႈ တီႈၽူႈၸတ်းၵၢၼ်ၶဝ်ယူႇ။ ၸၢႆးသိူင်ၸင်ႇလၢတ်ႈၼႄတီႈၽူႈၸတ်းၵၢၼ်ဝႃႈ ၶဝ်ပဵၼ်ပီႈၼွင်ႉၵၼ်တင်းထိင်ၼႆ။ ၵူၼ်းဢၼ်မႃးၸတ်းမႃးတႅင်ႇမႄးႁၢင်ႈၸိူဝ်းၼၼ်ႉၵေႃႈ ပဵၼ်လုၵ်ႈၼွင်ႉတပႄးၸၢႆးသိူင်။ လိူဝ်သေၼၼ်ႉဢမ်ႇၵႃး ယင်းမီးၵူၼ်းတင်းၼမ်တင်းလၢႆ ဢၼ်ၸၢႆးသိူင်ၵႂႃႇယွၼ်းၼီႈမိူဝ်ႈပူၼ်ႉမႃးၼၼ်ႉ ၶဝ်ၵေႃႈလႆႈတဵမ်ၸႂ်မႃးၸွႆႈၸၢႆးသိူင် ယွၼ်ႉပိူဝ်ႈၶဝ်ပွင်ႇၸႂ်ဝႃႈ ၵူၼ်းၵေႃႉဢၼ်တၢႆၵႂႃႇၼၼ်ႉ ပဵၼ်ပေႃႈၼၢႆးၶွင်ၸၢႆးသိူင်။ ၶဝ်မွၵ်ႇၵူႈၵေႃႉဝႃႈ ထိင်ၼႆႉပဵၼ်မေးၶဝ်ၼႆလႄႈ ၵူႈၵေႃႉၵေႃႈ ၸင်ႇလႆႈတဵမ်ၸႂ်မႃးၸွႆႈပၢင်မႃႇသႃႇၼႆႉ။ တတ်းမႃးတီႈထိင် ဢၼ်ပေႃႈမၼ်းၼၢင်းသဵင်ႈၵၢမ်ႇသေ တၢႆယၢၼ်မၼ်းၼၢင်းၵႂႃႇယဝ်ႉၼၼ်ႉ ႁဵတ်းႁႂ်ႈမၼ်းၼၢင်းလိူဝ်ယူႇတူဝ်ၵေႃႉလဵဝ်။ မိူဝ်ႈမၼ်းၼၢင်းလႆႈႁၼ် ဢၼ်ႁၢင်ႈႁႅၼ်းပၼ်ပၢင်မႃႇသႃႇပေႃႈမၼ်းၸိူင်ႉၼင်ႇၼၼ် မၼ်းၼၢင်းၵေႃႈ ပဵၼ်ဢၼ်ၼွႆႉဢူၵ်းမွင်ၸႂ်လႄႈ ပဵၼ်ဢၼ်ယိၼ်းသေလၢႆပေႃႈမၼ်းၼၢင်းတႄႉတႄႉ။ ထိင်ၵေႃႈ မိူဝ်ႈလႆႈႁၼ်သွင်ၵေႃႉၽူဝ်မေးၼၼ်ႉၵေႃႈ တွင်းလႆႈသေ ၸင်ႇထၢမ်ဝႃႈ ယွၼ်ႉသင်လႄႈ သူသမ်ႉမႃးၸွႆႈႁဝ်းလႃႇ၊ ဝၼ်းၼၼ်ႉ သိူင်လႆႈၵႂႃႇႁဵတ်းႁၢႆႉတီႈသႅင်ႇသူ ဢမ်ႇၸႂ်ႈႁႃႉ ၼႆယူႇ။ ၶဝ်တင်းသွင်ၵေႃႉၽူဝ်မေးၵေႃႈ ၸင်ႇလၢတ်ႈၼႄဝႃႈ မၼ်းဢမ်ႇၸႂ်ႈၸၢႆးသိူင်ၵႂႃႇႁဵတ်းႁၢႆႉ၊ ပဵၼ်တၢင်ႇၵေႃႉၵူၺ်းဢိူဝ်ႈ ဢၼ်ၵႂႃႇႁဵတ်းႁၢႆႉ၊ ၸၢႆးသိူင်ပဵၼ်ၵေႃႉၶဝ်ႈၵႂႃႇႁၢမ်ႈတၢပ်ႈလႄႈ ၵႂႃႇၸွႆႈႁဝ်းဝႆႉဢိူဝ်ႈ ၼႆယူႇ။ မိူဝ်ႈမၼ်းၼၢင်းလႆႈႁူႉငိၼ်းလွင်ႈတႄႉၸိူင်ႉၼၼ်ၼၼ်ႉယဝ်ႉ မၼ်းၼၢင်းၵေႃႈ ၸင်ႇလႆႈၼႅင်ႇၸႂ်ၶိုၼ်း လွင်ႈဢၼ်မၼ်းထၢင်ႇၽိတ်းထၢင်ႇထိူမ်ၼိူဝ်ၸၢႆးသိူင်မႃးၼၼ်ႉ။ ၵူၺ်းၵႃႈ ၵူၼ်းၵေႃႉၼၼ်ႉၵေႃႈ ယင်းတိုၵ်ႉတဵမ်ၸႂ်သေ မႃးၸွႆႈလိူဝ်ႁဝ်း ၼႂ်းဝၼ်းတီႈဢၼ်ႁဝ်းလႆႈၼွႆႉဢူၵ်းမွင်ၸႂ်တီႈသုတ်း။ ဝၢႆးသေပၢင်မႃႇသႃႇယဝ်ႉ ၸၢႆးသိူင်ၵေႃႈ ၸင်ႇလႆႈမႃးသူင်ႇထိုင်တီႈႁွင်ႈမၼ်းၼၢင်း။ မၼ်းၼၢင်းၵေႃႈ ၸင်ႇလႆႈဢဝ်ၼမ်ႉၵတ်းၼမ်ႉယဵၼ်သေ မႃးလဵင်ႉသိူင်ယဝ်ႉ လၢတ်ႈဝႃႈ ႁဝ်းယိၼ်းၸူမ်းၶွပ်ႈၸႂ်သူတႄႉတႄႉ ပေႃးဢမ်ႇသုတ်းဢမ်ႇသဵင်ႈ။ ၸၢႆးသိူင်ၵေႃႈ ဢမ်ႇတၼ်းလႆႈတင်ႈတူဝ်သေ ဢမ်ႇႁူႉတေႁဵတ်းၸိူင်ႉႁိုဝ်လႄႈ မၼ်းၸၢႆးၵေႃႈ ၸင်ႇလႆႈယိပ်းဢဝ်ၼမ်ႉၼၼ်ႉမႃးသေ ၵိၼ်ၶဝ်ႈၵႂႃႇ ပေႃးသဵင်ႈၵမ်းလဵဝ် လႄႈ ၼႅတ်ႈပွၵ်ႈၵႂႃႇၶိုၼ်းၵမ်းလဵဝ်။ သိုပ်ႇမႃးထႅင်ႈဝၼ်းၼိုင်ႈ ၸၢႆးသိူင်ၵေႃႈ လႆႈဢဝ်တင်းမၢၵ်ႇမႆႉတၢင်းၵိၼ်သေ မႃးတွၼ်ႈမၼ်းၼၢင်း တီႈဢၼ်ႁဵတ်းၵၢၼ်။ ပွၵ်ႈၼႆႉ မၼ်းၼၢင်း လႆႈတဵမ်ၸႂ်သေ ႁပ်ႉဢဝ်တၢင်းၵိၼ်ၸိူဝ်းၼၼ်ႉယူႇ။ ဢွၼ်တၢင်းတေဢွၵ်ႇယၢၼ်ၵၼ်ၵႂႃႇ ၸၢႆးသိူင်ၵေႃႈ ၸင်ႇလႆႈယုမ်ႉသေ လၢတ်ႈၵႂၢမ်းပၼ်ႁႅင်းတီႈထိင် လၢတ်ႈဝႃႈ သူႈသူႈၼႃႈ ယဝ်ႉၵေႃႈ တင်ႈၸႂ်ႁဵတ်းၵၢၼ်ၼႃႈ ၼႆသေ ဢွၵ်ႇယၢၼ်ၵႂႃႇယူႇ။ ႁဵတ်းႁႂ်ႈထိင်ဢၼ်ၵိုတ်းယူႇဝႆႉတၢင်းလင်ၼၼ်ႉ ယုမ်ႉဢွၵ်ႇမႃး။ ပွၵ်ႈၼႆႉ ႁၼ်ဝႃႈမၼ်းၼၢင်းလႆႈပိုတ်ႇၸႂ်ပၼ်သိူင်ၼမ်ၶိုၼ်ႈမႃးတႄႉတႄႉ။ မၼ်းၼၢင်းၸင်ႇတုၵ်းယွၼ်းႁႂ်ႈသိူင်ဢွၼ်ဢဝ်မၼ်းၼၢင်းၵႂႃႇလႄႇတီႈတီႈၼိုင်ႈ။ ၶဝ်ဢွၼ်ၵၼ်ၶိုၼ်ႈမႃးတီႈၼိူဝ်တိုၵ်းသုင်သုင်သေ မႃးၵိၼ်ၶဝ်ႈမုၼ်းၸွမ်းၵၼ်။ သိုပ်ႇသေၼၼ်ႉ ထိင်ၵေႃႈၸင်ႇလႆႈထၢမ်သိူင်ဢွၵ်ႇမႃးဝႃႈ သူၵျိူၵ်ႈႁဝ်းၸွင်ႇၸႂ်ႈ။ ၸၢႆးသိူင်မိူဝ်ႈလႆႈငိၼ်းၸိူင်ႉၼင်ႇၼၼ်ၵေႃႈ မၼ်းၸၢႆးၸင်ႇလႅၵ်ႈလၢႆႈပဵၼ်တၢင်ႇလွင်ႈ။ ၵူၺ်းၵႃႈ ထိင်ၵေႃႈၸင်ႇလႆႈယိုဝ်းၶေႃႈၵႂၢမ်းထၢမ်မိူၼ်ၵဝ်ႇၶိုၼ်း။ ထိင်ၵေႃႈၸင်ႇလႆႈသတ်းၶေႃႈထၢမ်ၵႂႃႇထႅင်ႈဝႃႈ ယွၼ်ႉသင်လႄႈသူၵျိူၵ်ႈႁဝ်း လႄႈသူၵျိူၵ်ႈႁဝ်းတီႈလႂ်။ ႁဵတ်းႁႂ်ႈၸၢႆးသိူင်ၼႃႈဢၢႆၵႂႃႇသေ ဢွၼ်တၢင်းတေလၢတ်ႈဢွၵ်ႇမႃးဝႃႈ သူပဵၼ်ၵူၼ်းၶႃယၢဝ်းလႄႈ တူဝ်သူၵေႃႈႁွမ်တႄႉတႄႉ။ မၼ်းၼၢင်းလႆႈငိၼ်းၸိူင်ႉၼင်ႇၼၼ်ၵေႃႈ ၸင်ႇယုမ်ႉသေ ၶဝ်ႈၵႂႃႇႁွမ်ၵႅမ်ႈသိူင်။ ၸၢႆးသိူင်ၵေႃႈၸင်ႇဢၢႆတႄႉဢၢႆဝႃႈသေ မၼ်းတေပၼ်ႇတူဝ်မၼ်းမိူၼ်သပရိင်ႇယဝ်ႉ။ မၼ်းၵေႃႈၸင်ႇလႆႈၼႅတ်ႈၶဝ်ႈမႃးႁႃထိင် လႄႈသိူင်ၵေႃႈၸင်ႇၵွတ်ႇႁတ်ႉဢဝ်မၼ်းၼၢင်းမႃးၸုပ်ႇသႂ်ႇၵမ်းလဵဝ်။ မီးၶိုၼ်းၼိုင်ႈ သိူင်ဢွၼ်ဢဝ်ထိင်ၵႂႃႇလဵၼ်ႈပူဝ်ႇလိင်ႇ။ ၸၢႆးသိူင်လႆႈႁဵတ်းသၢဝ်ႇပရၢႆႉဝၼ်းၵိူတ်ႇပၼ်ထိင်။ သိူင်လႆႈမဝ်လၢၼ်ႉၶႃႇရႃႇဢူဝ်ႇၵေႇသေ ႁွင်ႉၽဵင်းပၼ်မၼ်းၼၢင်း။ မိူဝ်ႈၶႅၵ်ႇၼႂ်းႁၢၼ်ႉၸိူဝ်းၼၼ်ႉ လႆႈႁၼ်ၸိူင်ႉၼင်ႇၼၼ် ၸင်ႇလၢတ်ႈဢွၵ်ႇမႃးဝႃႈ လီဢၢႆတႄႉယဝ်ႉ ၵူၺ်းၵႃႈၵၢမ်ႇလီ တီႈဢမ်ႇပဵၼ်ၵေႃႉႁၵ်ႉႁဝ်းၼႆယူႇ။ မိူဝ်ႈထိင်လႆႈငိၼ်းၶေႃႈၵႂၢမ်းသႄႉၼႄးၸိူင်ႉၼင်ႇၼၼ် မၼ်းၼၢင်းၵေႃႈၸင်ႇလႆႈဝၢႆႇၼႃႈမႃးသေ ႁွင်ႉသႅၼ်ႇတုမ်ႉတွပ်ႇၶိုၼ်းၶေႃႈၵႂၢမ်းၼၼ်ႉၵမ်းလဵဝ်ဝႃႈ ယဝ်ႉပဵၼ်သင်လႃႇ မၼ်းလီဢၢႆတီႈလႂ်ၼႆယူႇ။ မၼ်းၼၢင်းၵေႃႈၸင်ႇလႆႈသိုပ်ႇဝိၼ်ႇဝၢႆႇၼႃႈမႃးႁႃသိူင်သေ သိူဝ်းၸႂ်မူၼ်ႈၸႂ်မၼ်းၼၢင်းတႄႉတႄႉ။ ၼႂ်းၶမ်ႈၶိုၼ်းၼႆႉ ၶဝ်တင်းသွင်ၵေႃႉၵေႃႈၸင်ႇလႆႈၼွၼ်းၸွမ်းၵၼ်သေ ယိပ်းမိုဝ်းၵၼ်ဝႆႉ လႆႈလွင်ႈမီးတၢင်းသိူဝ်းၸႂ်တႄႉတႄႉ။ သိုပ်ႇသေၼၼ်ႉ မၼ်းၼၢင်းၵေႃႈၸင်ႇလႆႈလဝ်ႈလၢတ်ႈၼႄလွင်ႈၼွၼ်းၾၼ်မၼ်းၼၢင်းၼႄသိူင်ဝႃႈ မၼ်းၼၢင်းမီးလွင်ႈၼွၼ်းၾၼ် ၶႂ်ႈပိုတ်ႇလၢၼ်ႉၶၢႆၶွင် လႄႈမိူဝ်ႈလဵဝ်တီႈဢၼ်မၼ်းၼၢင်းႁဵတ်းၵၢၼ်ၼၼ်ႉၵေႃႈ လႆႈဢၼုၺၢတ်ႈဝၢင်းၶႂၢင်းပၼ် ပုၼ်ႈတႃႇတေယိမ်ငိုၼ်းလႆႈ။ ပေႃးဢဝ်မႃးႁူမ်ႈၵၼ်တင်းငိုၼ်းဢႃႇမႃႉၶၢမ်ႇၶွင်ပေႃႈၶဝ်ၼၼ်ႉၵေႃႈ လႅပ်ႈတေပိုတ်ႇႁၢၼ်ႉလဵၵ်ႉလဵၵ်ႉဢွၼ်ႇဢွၼ်ႇလႆႈယူႇၼႆယူႇ။ ၵူၺ်းၵႃႈ မၼ်းၼၢင်းၵေႃႈလႆႈမႆႈၸႂ်ဢွင်ႈတီႈ ဢွင်ႈတီႈဢၼ်ယူႇတိတ်းႁူင်းႁဵၼ်းၼၼ်ႉၵေႃႈ ပဵၼ်ဢွင်ႈတီႈဢၼ်မီးၵႃႈၶၼ်သုင်တႄႉတႄႉ။ မၼ်းၼၢင်းၸင်ႇလႆႈထၢမ်သိူင်ၵႂႃႇဝႃႈ ပေႃးသူဢမ်ႇပဵၼ်ၵူၼ်းထၢမ်ယွၼ်းၼီႈၼႆ သူၶႂ်ႈပဵၼ်ဢီသင်။ သိူင်ၵေႃႈဝူၼ်ႉယူႇတင်းႁိုင်သေ လၢတ်ႈဢွၵ်ႇမႃးဝႃႈ ႁဝ်းၵေႃႈဢမ်ႇႁူႉ တူၺ်းတႄႉပဵၼ်ၶုၼ်ၽီယူဝ်ႉၼႆယူႇ။ လၢႆလိူၼ်ပူၼ်ႉၵႂႃႇ သိူင်ၵေႃႈလႆႈဢွၼ်ဢဝ်တင်းလုၵ်ႈၼွင်ႉတပႄးမၼ်းသေ ၵႂႃႇယွၼ်းၼီႈၸွမ်းၼင်ႇဢၼ်မၼ်းႁဵတ်းယူႇတႃႇသေႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉ လုၵ်ႈၼီႈၵေႃႉၼႆႉ ၸႂ်လမ်သေ လူးသႂ်ႇၸၢႆးသိူင်ၶဝ် ႁဵတ်းႁႂ်ႈၸၢႆးသိူင်လႆႈတၢင်းမၢတ်ႇၸဵပ်းႁၢဝ်ႈႁႅင်း။ ၵူၺ်းၵႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းဢၼ်ၶွပ်ႈၶူပ်ႇ 99 ဝၼ်း ဢၼ်သိူင်လႄႈထိင်လႆႈႁွမ်းပဵၼ်ၵေႃႉႁၵ်ႉၵၼ်မႃး။ ၸၢႆးသိူင်ၵေႃႈဢမ်ႇလႆႈလိုမ်းၵႂၢမ်းဢၼ်ၶဝ်ၶိၼ်းၵၼ်ဝႆႉ။ မၼ်းၵေႃႈၸင်ႇလႆႈၶတ်းၸႂ်မႃးႁႃသၢဝ်မၼ်းထိင် တီႈၼႂ်းလၢၼ်ႉသႅင်ႇၶဝ်ႈၽၵ်းတီႈၼိုင်ႈ။ မိူဝ်ႈထိင်လႆႈႁၼ်သိူင်မႃးႁႃမၼ်းၼၢင်းၸိူင်ႉၼင်ႇၼၼ်ၵေႃႈ ပဵၼ်ဢၼ်တူၵ်းၸႂ်တႄႉတႄႉ။ မၼ်းၼၢင်းဢၢင်ႈဢွၼ်ဢဝ်သိူင်ၵႂႃႇႁူင်းယႃ ပုၼ်ႈတႃႇတေယူတ်းယႃတူဝ်။ ၵူၺ်းၵႃႈ ၸၢႆးသိူင်ၵေႃႈလၢတ်ႈဝႃႈ မွၵ်ႈၵႃႈၼႆႉၵူၺ်း ဢမ်ႇပဵၼ်သင်လေႃႇၼႆသေ သိုပ်ႇလၢတ်ႈဝႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းဢၼ်ၶွပ်ႈၶူပ်ႇ 99 ဝၼ်း ဢၼ်ႁဝ်းပဵၼ်ၸူႉႁၵ်ႉၵၼ်မႃးယဝ်ႉလႄႈ ႁဝ်းလူဝ်ႇလႆႈမီးတၢင်းသိူဝ်းၸႂ်တႄႉတႄႉဢေႃႈ ၼႆဝႃႈႁင်းထိင်ယူႇ။ ထိင်ၵေႃႈလႆႈမုင်ႈတူၺ်းၼင်ႈတူၺ်းၸိူင်ႉၼင်ႇၼၼ်သေ ပဵၼ်ဢၼ်ဢိုၵ်ႉၼိုၵ်ႉၸႂ်မၼ်းၼၢင်းတႄႉတႄႉ။ သိုပ်ႇသေၼၼ်ႉ မၼ်းၸၢႆးၵေႃႈၸင်ႇလၢတ်ႈတီႈထိင်ဝႃႈ မၼ်းၸၢႆးတေၵႂႃႇယွၼ်းဢွၵ်ႇတီႈၵၢၼ်ဢၼ်မၼ်းၸၢႆးႁဵတ်းယူႇၼၼ်ႉသေ မႃးပိုတ်ႇႁၢၼ်ႉၶၢႆၶွင်လဵၵ်ႉလဵၵ်ႉၸွမ်းထိင်။ မိူဝ်ႈမၼ်းၼၢင်းလႆႈငိၼ်းၸိူင်ႉၼင်ႇၼၼ်ၵေႃႈ ႁဵတ်းႁႂ်ႈမၼ်းၼၢင်းဢိုၵ်ႉၼိုၵ်ႉၸႂ်လႄႈ ၸူမ်းသိူဝ်းၸႂ်တႄႉတႄႉ။ တတ်းၸိူင်းမႃးတီႈၸုမ်းထၢမ်ၼီႈ ၸၢႆးသိူင်ၵေႃႈလႆႈမႃးယွၼ်းဢွၵ်ႇၵၢၼ်တီႈၸေႈ ယွၼ်ႉပိူဝ်ႈၶဝ်တေၵႂႃႇပိုတ်ႇႁၢၼ်ႉၶၢႆၶွင်ၸွမ်းၵေႃႉႁၵ်ႉၶဝ်။ ၵူၺ်းၵႃႈ ၸေႈၵေႃႈဢမ်ႇၶႂ်ႈႁႂ်ႈၶဝ်ဢွၵ်ႇသေ တိုဝ်ႉၸၼ်ၶဝ်ဝႆႉ။ ၵူၺ်းၵႃႈ ၸၢႆးသိူင်ၵေႃႈပဵၼ်ႁိုဝ်ၵေႃႈ ၶႃတေယွၼ်းဢွၵ်ႇသေ ၵႂႃႇပိုတ်ႇႁၢၼ်ႉၶၢႆၶွင်ၸွမ်းသၢဝ်ၶႃႈၼႆယူႇ။ ၸေႈၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်။ ဝၢႆးသေၼၼ်ႉ ၶဝ်သွင်ၵေႃႉၼႆႉၵေႃႈ ၸင်ႇလႆႈမႃးႁႃဢွင်ႈတီႈပုၼ်ႈတႃႇတေပိုတ်ႇႁၢၼ်ႉ။ ၵူၺ်းၵႃႈ ဢွင်ႈတီႈဢၼ်ၶဝ်ႁႃႁၼ်ၸိူင်ႉၼၼ်ၵေႃႈ ၵႃႈၶၢတ်ႈမၼ်းႁႅင်းထူၼ်ႈ။ ထိင်ၵေႃႈၸင်ႇလၢတ်ႈၵႂၢမ်းပၼ်ႁႅင်းတီႈသိူင်ဝႃႈ ဢမ်ႇပဵၼ်သင် ႁဝ်းဢွၼ်ၵၼ်ႁဵတ်းၵႂႃႇ ၵဵပ်းငိုၼ်းၵႂႃႇၵမ်းဢိတ်းၵွၼ်ႇ ဝၢႆးမႃးႁဝ်းၸင်ႇႁႃဢွင်ႈတီႈ တီႈဢၼ်သၢင်ႇထုၵ်ႇလိူဝ်သေၼႆႉၼႆယူႇ။ ၵူၺ်းၵႃႈ ၸၢႆးသိူင်ၵေႃႈဢမ်ႇယွမ်းသုမ်း မၼ်းလၵ်ႉလွမ်ၵႂႃႇႁႃသွၵ်ႈႁႃဢွင်ႈတီႈႁင်းၵွႆးမၼ်း။ ၽူႈၸတ်းၵၢၼ်ၶဝ်ႁၼ်ၸိူင်ႉၼင်ႇၼၼ် ၶဝ်ၵေႃႈပဵၼ်ဢၼ်လီဢီးလူၸၢႆးသိူင်သေ ၸင်ႇလႆႈမႃးၼႄႉၼမ်းၸၢႆးသိူင်ဝႃႈ မီးဢွင်ႈတီႈတီႈၼိုင်ႈ။ ၸင်ႇလႆႈၵပ်းသိုပ်ႇဢွင်ႈတီႈဢၼ်သၢင်ႇထုၵ်ႇပၼ်ၶဝ် လႄႈလၢတ်ႈဝႃႈ ဢွင်ႈတီႈတီႈၼႆႈၼႆႉ ဝၼ်းမိူဝ်းၼႃႈမႃး ဢွင်ႈတီႈတီႈၼႆႈၼႆႉ မီးၽႅၼ်တႃႇတေႁဵတ်းႁူင်းၼႄၸိူင်းလႄႈ ပေႃးဝႃႈလႆႈတီႈၼႆႈဝႆႉၼႆၸိုင် တေပဵၼ်ဢၼ်သၢင်ႇထုၵ်ႇတွၼ်ႈတႃႇသူတႄႉတႄႉၼႆယူႇ။ ၸၢႆးသိူင်ၵေႃႈ မိူဝ်ႈလႆႈငိၼ်းၸိူင်ႉၼင်ႇၼၼ် မၼ်းၵေႃႈပဵၼ်ဢၼ်ၶႂ်ႈလႆႈဢွင်ႈတီႈၼၼ်ႉတႄႉတႄႉ။ မၼ်းၸင်ႇလႆႈတႅပ်းတတ်းသဵၼ်ႈၸႂ် ပွၵ်ႈၵႂႃႇႁႃၸေႈထႅင်ႈပွၵ်ႈၼိုင်ႈ ပုၼ်ႈတႃႇတေႁဵတ်းၵၢၼ်ပၼ်ၸေႈပွၵ်ႈၵမ်းလိုၼ်းသုတ်း။ ၸေႈၵေႃႈၸင်ႇလၢတ်ႈတီႈၸၢႆးသိူင်ဝႃႈ မိူဝ်ႈၽုၵ်ႈၼႆႉ တေမီးၵူၼ်းမႃးလဵၼ်ႈၵၢၼ်တေႃႇလွင်း ဢၼ်လုၵ်ႉမႃးတီႈမိူင်းၵျႃႇပၢၼ်ႇၵေႃႉၼိုင်ႈ။ လႄႈ ၼႂ်းၵၢၼ်လဵၼ်ႈၼၼ်ႉ မီးၽႅၼ်ၵၢၼ် ပုၼ်ႈတႃႇတေမၢပ်ႇၵိၼ်ၶဝ်။ ၵူၺ်းၵႃႈ ၼႂ်းၵၢၼ်မၢပ်ႇၵိၼ်ၼၼ်ႉၵေႃႈ လူဝ်ႇလႆႈၸႂ်ႉတိုၼ်းလၢင်းဢၼ်သုင်တႄႉတႄႉ။ ပေႃးဝႃႈလူင်းတိုၼ်းၼမ်တၢၼ်ႇလႂ်ၵေႃႈ တေလႆႈငိုၼ်းၼမ်တၢၼ်ႇၼၼ်ႉ။ ၸေႈၵေႃႈ ၸင်ႇလႆႈၼႄႉၼမ်း ႁႂ်ႈၸၢႆးသိူင် ဢဝ်ငိုၼ်းတီႈမီးယူႇ တင်းမူတ်းတင်းသဵင်ႈၼၼ်ႉ မႃးလူင်းတိုၼ်း ပုၼ်ႈတႃႇတေဢဝ်ၼမ်ႉမျၢတ်ႈၼမ်ႉတွၼ်းမၼ်း။ ဝၢႆးသေ ၸၢႆးသိူင် ပွၵ်ႈၵႂႃႇႁိူၼ်းမၼ်းယဝ်ႉၵေႃႈ မၼ်းၵေႃႈ ၸင်ႇလႆႈၼင်ႈဝူၼ်ႉယူႇတင်းႁိုင်။ လိုၼ်းသုတ်းယဝ်ႉ မၼ်းၸၢႆးၵေႃႈ ၸင်ႇလႆႈတႅပ်းတတ်းသဵၼ်ႈၸႂ် ဢဝ်ငိုၼ်းၵဵပ်း တင်းသဵင်ႈတင်းမူတ်း ၶွင်မၼ်းၸၢႆးလႄႈတင်းထိင် ဢဝ်ၵႂႃႇပၼ်ၸေႈ။ မိူဝ်ႈထိင်ပွၵ်ႈတီႈႁဵတ်းၵၢၼ်မႃး ၸၢႆးသိူင်ၵေႃႈ ၸင်ႇလႆႈဢဝ်ဢွင်ႈတီႈဢၼ်သၢင်ႇထုၵ်ႇၼၼ်ႉသေ ပၼ်ႁႂ်ႈထိင်လႆႈလိူၵ်ႈဢဝ် လႄႈ မွၵ်ႇလၢတ်ႈၼႄမၼ်းၼၢင်းဝႃႈ ၼႂ်းဝၼ်းမိူဝ်ႈၽုၵ်ႈၼႆႉ ႁဝ်းတေဢွၼ်ၵၼ်ၵႂႃႇသိုဝ်ႉတီႈၼႆႈ ၼႆယူႇ။ ၵမ်းၼၼ်ႉ ထိင်ၸင်ႇထၢမ်ဝႃႈ ယဝ်ႉသူသမ်ႉဢဝ်ငိုၼ်းတင်းၼမ်တင်းလၢႆဢၼ်ၼႆႉမႃးတီႈလႂ်။ ၸၢႆးသိူင်ၵေႃႈ ၸင်ႇလႆႈပႅတ်ႉၵႂၢမ်းမၼ်းသေ လၢတ်ႈၼႄထိင်ဝႃႈ မၼ်းပဵၼ်ငိုၼ်းဢၼ်ႁဝ်းဢွၵ်ႇယၢၼ်တီႈၵုမ်ႇပၼီႇၼၼ်ႉသေ ၶဝ်တွၼ်ႈပၼ်ဢိူဝ်ႈ ၼႆယူႇ။ လွင်ႈၼႆႉ ႁဵတ်းႁႂ်ႈမၼ်းၼၢင်း ၸူမ်းသိူဝ်းၸႂ်လႄႈ မီးလွင်ႈယုမ်ႇယမ်ၸႂ်ၼိူဝ်ၸၢႆးသိူင်တႄႉတႄႉ။ ၸၢႆးသိူင် လႆႈဢုပ်ႇလၢတ်ႈၵၼ်တင်းထိင်ဝႃႈ ပေႃးဝႃႈဝၢႆးသေႁဝ်းပိုတ်ႇလၢၼ်ႉ 3 လိူၼ်ယဝ်ႉၼႆၵေႃႈ လၢၼ်ႉႁဝ်းၵေႃႈ တေၶဝ်ႈတီႈၶဝ်ႈတၢင်းယဝ်ႉ။ သိုပ်ႇသေၼၼ်ႉ ထႅင်ႈ 6 လိူၼ် ႁဝ်းၵေႃႈတေၵႂႃႇထူဝ်းလၢႆးမိုဝ်း ပဵၼ်ၵူႈၽူဝ်ၵူႈမေးၵၼ် လႄႈ ႁဵတ်းပၢင်ပွႆးၵိၼ်ၶႅၵ်ႇၵၼ်။ လႄႈ ဝၼ်းၼၼ်ႉ မၼ်းၵေႃႈတေမႅၼ်ႈၵၼ်တင်းဝၼ်း တီႈဢၼ်ပေႃႈထိင် လႆႈတၢႆယၢၼ်ထိင်ၵႂႃႇ။ ႁဝ်းတေဢွၼ်ဢဝ်ထိင်ၵႂႃႇႁႃပေႃႈထိင်ယဝ်ႉ မွၵ်ႇလၢတ်ႈဝႃႈ မိူဝ်ႈလဵဝ်ၼႆႉ လုၵ်ႈပေႃႈမီးၵူၼ်းလုမ်းလႃးယဝ်ႉ လႄႈ ပဵၼ်ၶႃႈၵေႃႉတေလုမ်းလႃးထိင်ၵႂႃႇ တေႃႇၸူဝ်ႈသုတ်းပၢၼ်ၼႆယူႇ။ လႄႈ ထိင်ၵေႃႈတေမွၵ်ႇလၢတ်ႈဝႃႈ ႁၵ်ႉၶႃႈ။ ၼႂ်းၽွင်းယၢမ်းဢၼ်တိုၵ်ႉပဵၼ်လွင်ႈရူဝ်ႇမႅၼ်ႇတိၵ်ႉယူႇၼၼ်ႉ ၸၢႆးသိူင်ၵေႃႈ ၸင်ႇလႆႈတူတ်းဢွၵ်ႇမႃး ႁဵတ်းႁႂ်ႈထိင်ၼႅတ်ႈလုၵ်ႉၵႂႃႇသေ ပွင်ႉႁင်းၸၢႆးသိူင်ယူႇ။ ၸၢႆးသိူင်ၵေႃႈ ၸင်ႇလၢတ်ႈတီႈထိင်ဝႃႈ ဢၼ်ၼႆႉ ယွၼ်ႉပိူဝ်ႈႁဝ်းႁၵ်ႉသူတႄႉတႄႉဢၼ်ၼႆႉ ၼႆယူႇ။ ထႅင်ႈဝၼ်းၼိုင်ႈသိုပ်ႇမႃး ၸၢႆးသိူင်ၵေႃႈ ၸင်ႇလႆႈဢဝ်ငိုၼ်းတင်းမူတ်းတင်းသဵင်ႈၼၼ်ႉသေ ၵႂႃႇပၼ်ၸေႈ ယဝ်ႉလဵၼ်ႈၵၢၼ်တေႃႇလွင်းယူႇ။ တူၺ်းမိူၼ်ဝႃႈ ၵၢၼ်တေႃႇလွင်းၼႆႉ ၸေႈတေပဵၼ်ၵူၼ်းၵုမ်းၵမ်ဝႆႉ။ မိူဝ်ႈၽွင်းယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ထိင်ၵေႃႈ ၸင်ႇလႆႈမႃးတီႈဢွင်ႈတီႈဢၼ်ၶဝ်တေသိုဝ်ႉၼၼ်ႉသေ ပုၼ်ႈတႃႇတေမႃးထူဝ်းလၢႆးမိုဝ်းၵၼ်။ မၼ်းၼၢင်းလၢတ်ႈတီႈၸဝ်ႈၼႃႈတီႈၶဝ်ၼၼ်ႉဝႃႈ ယၢၼ်ၸႂ်ပႂ်ႉသေၵွၼ်ႇၶႃႈ၊ ၸၢႆးသိူင်တေမႃးယဝ်ႉ ၼႆယူႇ။ ၵူၺ်းၵႃႈ သိူင်ၵေႃႈ ၶတ်းၸႂ်ၵပ်းသိုပ်ႇႁႃထိင်ၵေႃႈ ၵပ်းသိုပ်ႇၸိူင်ႉႁိုဝ်ၵေႃႈဢမ်ႇလႆႈ ယွၼ်ႉပိူဝ်ႈဝႃႈ လႅင်းၾူင်းၵေႃႈဢမ်ႇမီး။ မိူဝ်ႈၽွင်းယၢမ်းၼင်ႇၼၼ် လွင်ႈဢၼ်ဢမ်ႇထၢင်ႇထိူမ်သေၵေႃႈ ၵိူတ်ႇၶိုၼ်ႈပဵၼ်မႃး။ မိူဝ်ႈမီးၸုမ်းသႂ်ႇၼႃႈၵၢပ်ႇသေ ၶဝ်ႈမႃးၸူၼ်ငိုၼ်း မိူဝ်ႈမီးၸုမ်းသႂ်ႇၼႃႈၵၢပ်ႇသေ ၶဝ်ႈမႃးၸူၼ်ငိုၼ်း ႁဵတ်းႁႂ်ႈၵူႈၵေႃႉ ပၢႆႈလွတ်ႈတၢႆ ႁင်းၽႂ်ႁင်းမၼ်း။ ၵူၺ်းၵႃႈ ၸၢႆးသိူင် ဢမ်ႇယွမ်းပၢႆႈၵႂႃႇတၢင်းလႂ်၊ မၼ်းၸၢႆးလႆႈတေႃႇသူႈၵၼ်တင်းၸူၼ်ၸိူဝ်းၼၼ်ႉ ပုၼ်ႈတႃႇဢမ်ႇႁႂ်ႈၸူၼ်ၸိူဝ်းၼၼ်ႉ မႃးဢဝ်ငိုၼ်းမၼ်းၸၢႆးၵႂႃႇ။ မိူဝ်ႈၽွင်းယၢမ်းၼင်ႇၼၼ် ထိင်ၵေႃႈလႆႈပႂ်ႉမုင်ႈမွင်းသိူင် ပုၼ်ႈတႃႇတေဢဝ်ငိုၼ်းမႃးၸၢႆႇၵႃႈသိုဝ်ႉဢွင်ႈတီႈၼၼ်ႉ တင်းႁိုင်တင်းၼၢၼ်း။ ၵူၺ်းၵႃႈ ထိင်ၶတ်းၸႂ်သိုပ်ႇၾူၼ်း ၵပ်းသိုပ်ႇႁႃသိူင်တၢၼ်ႇလႂ်ၵေႃႈ ၵပ်းသိုပ်ႇတိုၼ်းဢမ်ႇလႆႈလႃးလႃး။ တေႃႇၸဝ်ႈၶွင်ဢွင်ႈတီႈၼၼ်ႉ ပေႃးဢမ်ႇယဵၼ်ႇၸႂ်သေ ဢၢင်ႈပွၵ်ႈ။ ၵူၺ်းၵႃႈ ထိင်ၵေႃႈ ၸင်ႇလႆႈတိုဝ်ႉၸၼ်ၶၢဝ်းယၢမ်းသေ ယဵၼ်ႇၸႂ်ပႂ်ႉဝႆႉထႅင်ႈၵမ်းၼိုင်ႈ ၼႆယူႇ။ တတ်းၸိူင်းမႃးတီႈသိူင် ၽွင်းယၢမ်းၼႆႉ ၶဝ်လႆႈၺႃးၵူၼ်းၸူၼ်ၸိူဝ်းၼၼ်ႉ တွႆႇမၼ်းၸၢႆး ထိုင်တီႈပေႃးဢမ်ႇလီတူၺ်းဢိတ်း။ မိူဝ်ႈမၼ်းၸၢႆး ၺွပ်းလႆႈၸူၼ်ၵေႃႉၼိုင်ႈသေ ၸင်ႇလႆႈတိုတ်ႉဢဝ်ၼႃႈၵၢပ်ႇဢွၵ်ႇမႃး။ ၵမ်းၼၼ်ႉ ၸင်ႇႁၼ်ဝႃႈ ၼႂ်းၼႃႈၵၢပ်ႇၼၼ်ႉ ပဵၼ်လုၵ်ႈၼွင်ႉမၼ်းၵူၺ်း။ လွင်ႈတၢင်းတင်းမူတ်းတင်းသဵင်ႈၼႆႉ မၼ်းပဵၼ်ၽႅၼ်ၵၢၼ် ဢၼ်ၸေႈလႆႈဝၢင်းဝႆႉ ပုၼ်ႈတႃႇတေသင်ႇသွၼ်ၸၢႆးသိူင်။ တတ်းၸိူင်းမႃးတီႈထိင် ၸဝ်ႈၶွင်ဢွင်ႈတီႈၼၼ်ႉၵေႃႈ ဢမ်ႇယဵၼ်ႇၸႂ်ပႂ်ႉမၼ်းၼၢင်းလႆႈယဝ်ႉလႄႈ ၶဝ်ၵေႃႈဢွၼ်ၵၼ်ပွၵ်ႈၵႂႃႇ။ မၼ်းၼၢင်းၵေႃႈ ၸင်ႇလႆႈဢွၵ်ႇမႃးသေ မႃးထူပ်းႁၼ်ၵၼ်တင်းသိူင် ဢၼ်တိုၵ်ႉၼင်ႈၵိၼ်လဝ်ႈယူႇတီႈႁိမ်းၶၢင်ႈတၢင်း။ ထိင်ၶတ်းၸႂ်တွင်ႈထၢမ်သိူင်ဝႃႈ သူႁၢႆၵႂႃႇတၢင်းလႂ်မႃး၊ မၼ်းပဵၼ်လွင်ႈသင် ယွၼ်ႉသင်လႄႈ ႁၢင်ႈၽၢင်သူသမ်ႉပဵၼ်ၸိူင်ႉၼႆလႃႇ။ ၵူၺ်းၵႃႈ ၸၢႆးသိူင်ၵေႃႈ ဢမ်ႇတုမ်ႉတွပ်ႇၵႂၢမ်းသင်ၶိုၼ်းသေ ၼင်ႈၵိၼ်လဝ်ႈယူႇႁင်းမၼ်းၸိူင်ႉၼင်ႇၼၼ် ႁဵတ်းႁႂ်ႈထိင်လႆႈငမ်းငဝ်းလႄႈ ၶၢမ်ႇဢူၵ်းၶၢမ်ႇၸႂ်ဝႆႉယူႇၽၢႆႇလဵဝ်။ ထိင်ၵေႃႈ ၸင်ႇၵုမ်းထိင်းၸႂ်မၼ်းလႆႈသေ လၢတ်ႈၼႄသိူင်ဝႃႈ မိူဝ်ႈၽုၵ်ႈ ႁဝ်းတေၶိုၼ်းၵၼ်တင်းၸဝ်ႈၶွင်ဢွင်ႈတီႈၼၼ်ႉ မႃးထႅင်ႈပွၵ်ႈၼိုင်ႈ ၼႆယူႇ။ လႄႈ မၼ်းၼၢင်းသိုပ်ႇလၢတ်ႈထႅင်ႈဝႃႈ ႁဝ်းတေပဵၼ်ၵေႃႉဢၼ်တေဢဝ်ငိုၼ်းၵႂႃႇၸၢႆႇၵူၺ်း။ ၵမ်းၼၼ်ႉ ၸၢႆးသိူင် ၸင်ႇလၢတ်ႈၶိုၼ်ႈမႃးဝႃႈ ဢမ်ႇမီးငိုၼ်းသင်ယဝ်ႉ၊ ငိုၼ်းတင်းမူတ်းတင်းသဵင်ႈ ၶွင်သူလႄႈၶွင်ႁဝ်း ဢၼ်ၵဵပ်းဝႆႉၼၼ်ႉၵေႃႈ ႁဝ်းဢဝ်ၵႂႃႇတေႃႇလွင်းပႅတ်ႈမူတ်းယဝ်ႉ။ ထိင်မိူဝ်ႈလႆႈငိၼ်းၶေႃႈၵႂၢမ်းၸိူင်ႉၼင်ႇၼၼ်ၵေႃႈ ပဵၼ်ဢၼ်တူၵ်းၸႂ်တႄႉတႄႉလႄႈ ဢၢင်ႈဢွၼ်ဢဝ်ၸၢႆးသိူင် ၵႂႃႇဢုပ်ႇလၢတ်ႈၵၼ်တီႈႁွင်ႈ၊ မၼ်းတေမီးလွင်ႈငမ်းငဝ်းလႄႈ လွင်ႈၽိတ်းပိူင်ႈယူႇဢၼ်ၼိုင်ႈၼႆသေ ၵူၺ်းၵႃႈ ၸၢႆးသိူင်ၵေႃႈ ဢမ်ႇယွမ်းၵႂႃႇၸွမ်းမၼ်းၼၢင်း ႁဵတ်းၼႄႁၢင်ႈၽၢင် လွင်ႈဢၼ်ဢမ်ႇလီ ဢွၵ်ႇမႃးၼႄမၼ်းၼၢင်းယဝ်ႉ လၢတ်ႈဢွၵ်ႇမႃးဝႃႈ ႁဝ်းၵေႃႈပဵၼ်ၵူၼ်းၸိူင်ႉၼႆယဝ်ႉ၊ သူယင်းတိုၵ်ႉၶႂ်ႈၵူပ်ႉၵူႈတႄႇၼႃႈႁိူၼ်းၸွမ်းႁဝ်းယူႇႁႃႉ။ ပေႃႈသူၵေႃႈ ယင်းတိုၵ်ႉပဵၼ်ၼီႈယူႇ၊ သူၸၢႆႇတႅၼ်းယဝ်ႉႁႃႉ။ ဢမ်ႇၸႂ်ႈဝႃႈ ႁဝ်းၸွႆႈသူဢီးဢွတ်းဢွတ်းၵူၺ်း၊ သူယႃႇပေထၢင်ႇတူဝ်ဝႃႈ သူတေဢမ်ႇလႆႈၸႂ်ႉၼီႈယဝ်ႉၼႃ။ ၵမ်းၼၼ်ႉ မိူဝ်ႈထိင်လႆႈငိၼ်းၶေႃႈၵႂၢမ်းၸိူင်ႉၼင်ႇၼၼ် မၼ်းၼၢင်းၵေႃႈ ဢမ်ႇယဵၼ်ႇၸႂ်လႆႈသေ တႃႇပၼ်ၵႅမ်ႈမၼ်းယူႇ။ မၼ်းၼၢင်းၸင်ႇလႆႈထၢမ်သိူင်ဝႃႈ သူဢမ်ႇလႆႈႁၵ်ႉႁဝ်းသေဢိတ်းႁႃႉ။ ၸၢႆးသိူင်ၸင်ႇတွပ်ႇဝႃႈ ယဝ်ႉသူဝူၼ်ႉထိုင်ၸိူင်ႉႁိုဝ်လႃႇ။ မိူဝ်ႈထိင်လႆႈငိၼ်းၶေႃႈၵႂၢမ်းၸိူင်ႉၼင်ႇၼၼ် မၼ်းၼၢင်းၵေႃႈ ပဵၼ်ဢၼ်တိူဝ်ႉဢူၵ်းတိူဝ်ႉၸႂ်သေ ယၢၼ်မၼ်းၸၢႆးဢွၵ်ႇၵႂႃႇ လႄႈ လွင်ႈတၢင်းႁၵ်ႉၶဝ်သွင်ၵေႃႉၵေႃႈ ပဵၼ်ဢၼ်သုတ်းသဵင်ႈၵႂႃႇတီႈၼႆႈ။ ထိင်ၵေႃႈ လႆႈတိူဝ်ႉဢူၵ်းတိူဝ်ႉၸႂ်သေ မွင်ၸႂ်ၵႂႃႇတႄႉတႄႉ။ ၸၢႆးသိူင်ၼႆၵေႃႈ လႆႈတိူဝ်ႉဢူၵ်းမွင်ၸႂ် ဢမ်ႇယွမ်းထိင်ၼင်ႇၵဝ်ႇ။ ယွၼ်ႉပိူဝ်ႈမၼ်းၸၢႆး ဢမ်ႇၶႂ်ႈႁႂ်ႈမၼ်းၼၢင်း မႃးယူႇသဝ်းၸွမ်းၵူၼ်းၵေႃႉတီႈဢၼ်ဢမ်ႇလႆႈလွင်ႈလႆႈတႃ မိူၼ်ၸိူင်ႉၼင်ႇမၼ်းၸၢႆး ၸိူင်ႉၼင်ႇၼႆ။ မၼ်းၸၢႆးၵေႃႈ ၸင်ႇသိုပ်ႇလူးသေ ပေႃႉထုပ်ႉၶူဝ်းၶွင် ၸဝ်ႈၶွင်ႁၢၼ်ႉၸိူဝ်းၼၼ်ႉ လႄႈ ပေႃႉႁႅမ်ၸဝ်ႈၼႃႈတီႈ ႁဵတ်းႁႂ်ႈမၼ်းၸၢႆးလႆႈတူၵ်းၶွၵ်ႈ။ ၶဝ်လႆႈယူႇၼႂ်းၶွၵ်ႈထိုင် 6 လိူၼ်၊ ယူႇၼႂ်းၶွၵ်ႈၶဝ်ၵေႃႈ လႆႈႁဵတ်းတူဝ်လီမႃးယူႇတႃႇသေႇ၊ ႁဵတ်းႁႂ်ႈၸဝ်ႈၼႃႈတီႈၶဝ် လႆႈပွႆႇတူဝ်ၶဝ်ဢွၵ်ႇမႃးဢွၼ်တၢင်း တေထိုင် 6 လိူၼ်။ ထိုင်တီႈ ပေႃးႁဵတ်းႁႂ်ႈပွၵ်ႈဝၢႆႇသၢႆၶိုၼ်း ၵႂႃႇပႆသဵၼ်ႈတၢင်းၼိူဝ် လွင်ႈတၢင်းၽိတ်း တီႈဢၼ်မၼ်းယၢမ်ႈႁဵတ်းမႃး။ ထိုင်တီႈ ပေႃးႁဵတ်းႁႂ်ႈၸၢတ်ႈပၢၼ်မၼ်းၸၢႆး လႆႈလူႉသုမ်းယႂ်ႇလူင် ယွၼ်ႉပိူဝ်ႈၵၢၼ်တေႃႇလွင်းလႄႈ ယႃႈမဝ်းၵမ်။ မိူဝ်ႈၽွင်းယၢမ်းၼင်ႇၼၼ် ၸၢႆးသိူင်ၼႆႉ ပေႃးမၼ်းမီးသတိတင်ႈမၼ်ႈယူႇၼႆၸိုင် မၼ်းၸၢႆးၵေႃႈ တိုၼ်းတေလႆႈၽုၺ်ႇသႅင်ႇၶၢႆၶူဝ်းသေ ယူႇႁူမ်ႈမူၼ်ႈသိူဝ်းၵၼ်ၸွမ်းထိင်မႃးယူႇ။ ၵွပ်ႈၼၼ်လႄႈ ႁဝ်းၶႃႈၵေႃႈ ၶႂ်ႈသင်ႇထိုင်တႆးၵေႃႉၶဝ်ၵူႈၵေႃႉဝႃႈ သမ်ႉဝႃႈႁဝ်းတေႁၵ်ႉၵၼ်တၢၼ်ႇႁိုဝ်ၵေႃႈယဝ်ႉ ႁဝ်းလူဝ်ႇလႆႈမီးသတိမူၵ်းၾင်ယူႇၸွမ်းလွင်ႈတၢင်းႁၵ်ႉၼၼ်ႉယူႇၵူႈၶၢဝ်းယၢမ်း။ ယွၼ်းႁႂ်ႈၵူႈၵေႃႉမီးသတိႁူႉတိုၼ်ႇတူဝ်ယူႇၵူႈၶၢဝ်းယၢမ်းသေ ယႃႇပေပွၵ်ႈဝၢႆႇသၢႆၶိုၼ်းၵႂႃႇတီႈၼိူဝ်သဵၼ်ႈတၢင်းလပ်းသိင်ႇၼၼ်ႉယဝ်ႉ။ ပေႃးဢမ်ႇၼၼ်တႄႉ တေဢမ်ႇမီးတၢင်းတႃႇတေၽုတ်းဢွၵ်ႇမႃးတီႈသဵၼ်ႈတၢင်းလပ်းသိင်ႇၼၼ်ႉလႆႈထႅင်ႈယဝ်ႉ။ ပေႃးတႆးၵေႃႉၶဝ်လႆႈၸႂ်လွင်ႈလဝ်ႈၸိူင်းႁူဝ်ၼႆႉယူႇၼႆၸိုင် ယႃႇလိုမ်းၼဵၵ်းလၢႆႉပၼ်ႁႅင်းၸႂ်သေ ပေႃးတႆးၵေႃႉၶဝ်ၶႂ်ႈတူၺ်းလွင်ႈလဝ်ႈၸိူင်းသိုပ်ႇၵႂႃႇထႅင်ႈယူႇၼႆၸိုင် ယႃႇလိုမ်းၼဵၵ်းတိတ်းတၢမ်းဝႆႉပၼ်ႁႅင်းၸႂ်ႁဝ်းၶႃႈသေၵမ်း။ ၸင်ႇၵွႆႈႁူပ်ႉထူပ်းၵၼ်လွင်ႈလဝ်ႈၸိူင်းႁူဝ်မႂ်ႇ ၼပ်ႉယမ်ယႂ်ႇၼမ်သေ မႂ်ႇသုင်ၶႃႈ။